ၼႆႉ ပီတႆး 2120 ပီ၊ သႃႇသၼႃႇၽြႃးပဵၼ်ၸဝ်ႈ လႆႈမႃးယဝ်ႉ 2570 ပီၼႆၵေႃႈလီ ၸိုင်ႈတိူင်းမိူင်းတႆးပွတ်းႁွင်ႇ ၵျွင်းလူင် ၵၢင်ႉမေႃႇ ၽြႃးပဵၼ်ၸဝ်ႈမေႃႇၸူႇ ဢၼ်ပဵၼ်ၸဝ်ႈသြႃႇလူင်ႁဝ်း ၸဝ်ႈသြႃႇမေႃႇၸူႇ ဢွၼ်ႁူဝ်ထူဝ်းၼႃႈ တပႄးတၵႃႇလႄႈ ဢၼ်ပဵၼ်ပီႈၼွင်ႉတင်းသဵင်ႈသေ လူႇတၢၼ်းပၼ် ၸဝ်ႈသြႃႇဢူးသၼ်ႇတေႃးတယ ဢၼ်ပဵၼ်ၸဝ်ႈသြႃႇၼင်ႈၵျွင်း ပၢင်ၵီႇ တိုၵ်းဢုၵ်ႉ ၵႃႈတီႈၵျွင်းမေႃႇၵျူႇႁဝ်းၼႆႉ ဝႃႈၸိူင်ႉၼၼ်ၼႆသေလႄႈ ဢသၢၵ်ႈၸဝ်ႈလႆႈ 56 ပီ၊ ဝႃႇၸဝ်ႈလႆႈ 36 ပီ၊ ၶဝ်ႈသၢၼ်သူၼ်မၢၵ်ႇႁၵ်းၶမ်းၵႂႃႇ ပႅတ်ႈႁဝ်းႁႃးသြႃႇတၵႃႇသေလႄႈ ႁႂ်ႈလႆႈထွမ်ႇတြႃး ႁႂ်ႈလႆႈႁေႃးတြႃးၵႂႃႇ ႁူဝ်ၶေႃႈတြႃး ဢၼ်တေလႆႈႁေႃးပၼ် ဝၼ်းမိူဝ်ႈၼႆႉ ၶၼ်ႇထႃႇၼႆႉ ၸၢင်ႈတၢႆ၊ ၵျေးၸူးၼႆႉ ဢမ်ႇတၢႆဢမ်ႇႁၢႆသေပွၵ်ႈ ၼႆဝႃႈၼႃႇ။ ၶၼ်ႇထႃႇၼႆႉ ၸၢင်ႈပဵၼ်ၼင်ႇႁိုဝ်၊ ၸၢင်ႈတၢႆဢေႃႈ။ ဢမ်ႇတၢႆပဵၼ်သင်၊ ၵျေးၸူးတြႃးၼႆႉ ဢမ်ႇတၢႆဢမ်ႇႁၢႆသေပွၵ်ႈ။ ၶၼ်ႇထႃႇၼႆႉ ၸၢင်ႈတၢႆ၊ တၢင်းႁဵတ်းၼႆႉ ဢမ်ႇတၢႆၼႆ ဢဝ်တြႃးၼႆႉ သႂ်ႇၸႂ်ၵၼ်ၼႆႉ ၽွင်းမၼ်းလူး တမၢႆးဝုၼ်ႇ ဢူဝ်ႈၸူႇၽယႃးၵျီးၸွင်းတႆး တႆးဢုပ်ႉသြႃႇတေႃႇ ပၢင်ၵျီးၸွင်းတႆး ဦးစီးပဓာနနာယက ဆရာတော် ဘဒ္ဒန္တ စန္ဒောတယကို အကြောင်းပြုပြီးတော့ တရားဟော တရားနာ ကြရလေအောင် ဒီနေ့ဟောမယ့်တရားကတော့ ခန္ဓာသည် သေတတ်သော်လည်း ကျေးဇူးတရားက မသေတတ်ပါ ဆိုတဲ့တရားကို နာကြားကြရအောင်။ အားလုံး တရားနာကြပါ။ အနိစ္စ ဝတ သင်္ခါရ ဥပ္ပဒဝယဓမ္မိနော ဥပ္ပဇ္ဇိတွာ နိရုဇ္ဇန္တိ တေသံ ဥပသမော သုခော။ သင်္ခါရ ရုပ်နာမ် ဓမ္မ သင်္ခါရ သဘောတရားတို့သည် အနိစ္စဝါဒ ဖြစ်ပျက်မစဲမမြဲသော အနိစ္စသဘောတရား ရှိလေစွာတကား။ ဒုက္ခဝါဒ ဆင်းရဲခြင်း ဒုက္ခသဘောတရား ရှိလေစွာတကား။ အနတ္တဝါဒ အစိုးမရနိုင်သည့် အနတ္တသဘောတရား ရှိလေစွာတကား။ ဥပ္ပဒဝယဓမ္မိနော အလိုလိုပင်လျှင် ဖြစ်ပေါ်လာရကုန်သည်ဖြစ်၍ နိရုဇ္ဇန္တိ အလိုလိုပင်လျှင် ချုပ်ငြိမ်းခြင်းသို့ ကျရောက်လေကုန်၏။ တေသံ ထိုဖြစ်ပျက်နှစ်ပါးတရားတို့၏ ဥပသမော အေးငြိမ်းရာမှန် ပနိဗ္ဗာန်သည်သာလျှင် သုခိတာ ဟောတာ အချမ်းသာကြီး ချမ်းသာလေစွာတကား။ သရိရံ ဂုဏဝဏ္ဏတ သုရမစ္ဆန္တမန္တရံ သရိရံ ခဏဝိဋ္ဌန္တိ ကပ္ပန္တထာယိနော ဂုဏာ။ သရိရံ ရုပ်နာမ် ဓမ္မ သင်္ခါရ ဤခန္ဓာကိုယ်ကြီးဟုဆိုသော သရိရ ခန္ဓာကိုယ်ကြီးသည် ခန္ဓာကိုယ်ကြီးနှင့်တ၎င်း ဂုဏဝဏ္ဏတ ခန္ဓာကိုယ်ကြီးကို မသေခင်က ခန္ဓာကိုယ်ကြီးကို အမှီပြု၍ပြုလုပ်သော ဆောင်ရွက်ချက် ကျေးဇူးတရားတို့သည်၎င်း အန္တရံ ထူးခြားခြားနားလှခြင်းသည်က တူလေဝေးကွာလှပါပေ၏။ သရိရ ဂုဏဝဏ္ဏတ တဲ့ သရိရ ဢၼ်ဝႃႈၼႆႉ ပဵၼ်ၶၼ်ႇထႃႇ လူင်ႁဝ်းၼႆႉ ၵုၼဝုၼ်ႇတတ ၵုၼ ဢၼ်ဝႃႈၼႆႉ မိူဝ်ႈႁဝ်းပႆႇတၢႆ ပိုင်ႈဢိင်ၶၼ်ႇထႃႇၼႆႉသေ ဢၼ်လႆႈႁဵတ်းသၢင်ႈၶိုင်ပွင်ဝႆႉ ၼႃႈၵၢၼ်တင်းသဵင်ႈၼၼ်ႉ ဢၼ်လႆႈႁဵတ်းပၼ် ပုၼ်ႈပၢင်ႈ ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်း ၵၢၼ်ၵျွင်းၶွင်သႅင် တင်းသဵင်ႈၼၼ်ႉ ၵုင်ႇၵျေးၸူး ဢၼ်ဝႃႈၼၼ်ႉလႄႈသင်ဝႃႈ ဢၼ်ႇတရံ တီႈပိုင်ႈဢိင်မၼ်းၼၼ်ႉ တီႈပႅၵ်ႇပိူင်ႈမၼ်းၼၼ်ႉ တူႇရံ ၵႆၵၼ်တႄႉတႄႉ ၼႆဝႃႈ။ ဢၼ်ၼႆႉ ၵႂၢမ်းပႃႇလိ ၽြႃးပဵၼ်ၸဝ်ႈ သရီႇရႁေ ၵုၼႁေ ပေႃးၵႂၢမ်းတႆးႁဝ်းဝႃႈ ႁၢမ်းလႄႈ ၶၼ်ႇထႃႇႁေ ၵုင်ႇၵျေးၸူးႁေ ၼႆဝႃႈ။ ၶၼ်ႇထႃႇ သရီႇရ ဢၼ်ဝႃႈၼႆႉၼႆႉ မၼ်းၸိုင်ဝႃႈ ဢၼ်ႁဝ်းလႆႈႁၼ်ယူႇ ပၼ်ၼႃႈပၼ်တၼ်းတႃႁဝ်း ယုၵ်ႉၶလပ်ႉၶပ်ႉၽၢင်လူင် ၸဝ်ႈသြႃႇ ဢူးၸၼ်ႇတေႃးတယ ဢၼ်ၼႆႉႁွင်ႉဝႃႈ သရီႇရ ၼႆဝႃႈၼႆၼႃႇ။ သရီႇရၼႆႉၼႆႉ ပဵၼ်ၶၼ်ႇထႃႇႁႃႈပႃး။ ၶၼ်ႇထႃႇႁႃႈပႃးၼႆႉ ပေႃးမႃးဢဝ်တီႈၵႅပ်ႈမၼ်းၼၼ်ႉ ပဵၼ်ရုပ်ႈတြႃး ၼၢမ်းတြႃးသွင်ပႃးဝႆႉ။ ပဵၼ်ဢီႈသင်၊ ရုပ်ႈတြႃး ၼၢမ်းတြႃးသွင်ပႃး။ လႄႈၵေႃႈ ရုပ်ႈတြႃး ၼၢမ်းတြႃးသွင်ပႃးၼႆႉ ပေႃးၼၢမ်းတြႃးၼၼ်ႉ ၽၢတ်ႇယၢၼ်ရုပ်ႈတြႃးၵႂႃႇယဝ်ႉၸိုင် ပိူၼ်ႈဝႃႈတၢႆၼႆဝႃႇ။ ပေႃးၼၢမ်းတြႃးၼႆႉ ၽၢတ်ႇရုပ်ႈတြႃးၵႂႃႇ ပိူၼ်ႈႁွင်ႉဝႃႈဢီႈသင်၊ တၢႆယဝ်ႉၼႆဝႃႇ။ ပေႃးမုၼ်ၸဝ်ႈၵေႃႈ လွၼ်ႇယဝ်ႉၼႆဝႃႇ။ ပေႃးမုၼ်ၸဝ်ႈမုၼ်ၸၢင်းၵေႃႈ ၶဝ်ႈသၢမ်သုၼ်မႃးႁၵ်ႉၶမ်း လွၼ်ႇၵႂႃႇယဝ်ႉၼႆဝႃႇ။ ပေႃးၵူၼ်းမီးဢမ်ႇသဵင်ႈၵၢမ်ႇၵႂႃႇယဝ်ႉၼႆဝႃႇ။ ပေႃးၵူၼ်းၽၢၼ်ၼမ်ႉငႅၼ်ႉၶႅဝ်ႉမၼ်းယဝ်ႉၼႆဝႃႇ။ ပေႃးၸဝ်ႈယႃႈၵေႃႈ ပူၼ်ႉဝူတ်ႈမၼ်းယဝ်ႉၼႆဝႃႇ။ ပေႃးၸဝ်ႈယႃႈဝႃႈ ပူၼ်ႉဝူတ်ႈမၼ်းယဝ်ႉၼႆဝႃႇ။ ၼႆႉ သရီႇရသၽေႃးတြႃး ႁဝ်းတေလႆႈႁၼ်ၸိူင်ႉၼင်ႇၼႆဝႃႇ။ သရီႇရသၽေႃးတြႃးၼႆႉ မၼ်းၸၢင်ႈပဵၼ်ၸိူင်ႉႁိုဝ်ၼႆ ပဵၼ်ဢီႈသင်ၼႆ ပဵၼ်ၶၼ်ႇထႃႇလူင် သူၵေႃႈႁေႃးဝႃႈၼႆဢႃႈ။ ဝႃႈၶၼ်ႇထႃႇလူင် သူၵေႃႈႁေႃးဝႃႈၼႆ ႁွင်ႉဝႃႈသရီႇရ။ သရီႇရၼႆႉ မၼ်းၵႂႃႇၸူးဢီႈသင်ၼႆ ၶၼ်ႇထႃႇလူင်ႁဝ်းၼႆႉၼႆ မၼ်းၵႂႃႇၸူးတၢင်းထဝ်ႈ တၢင်းပဵၼ် တၢင်းတၢႆၼႆ ၶဝ်ႈမႃးပၢင် ဢၼ်တီႈမႃး ဢၵ်ႉၵိသႃႇပၼ ၸဝ်ႈသြႃႇဢုၸၼ်ႇတေႃးတယ တေလႆႈႁၼ်ဢၼ်ၼႆႉ ၸိူင်ႉဢၼ်ၸဝ်ႈသြႃႇႁဝ်း ၵျွင်းၸၢၼ်းမၼ်း ႁေႃးၵႂႃႇမိူဝ်ႈၵႆႈ တပေႇတ မရိတ်ႉထၼ်ႇတိ ၼႆ မရၼၼ်ႇတု ၼႆ ႁၼ်ဢဝ်မႃးႁၼ်ၼႆ ဢဝ်မႃးတူၺ်းၼႆ တူၺ်းဢဝ်တၢင်းႁၢင်ႈလီမၼ်းၸႂ်ႈ တူၺ်းဢဝ်သရီႇရသၽေႃးတြႃးၼႆႉ ႁၼ်ႁႂ်ႈႁၼ်ဢသုၽ မၼ်းသၢင်ႇထုၵ်ႇလူင်ၼႆ ၼႆဝႃႇ။ ပေႃးတၢႆယဝ်ႉၼႆ သၢင်ႇထုၵ်ႇၶႃႈ သၢင်ႇထုၵ်ႇၶႃႈ သၢင်ႇထုၵ်ႇ။ ႁဵတ်းႁိုဝ်မၼ်းသၢင်ႇထုၵ်ႇလႃႇ မၼ်းၸၢင်ႈၼဝ်ႈ မၼ်းၸၢင်ႈပဵၼ်ၼႃႇ။ ၶၼ်ႇထႃႇလူင်ႁဝ်းၼႆႉ မိူဝ်ႈႁဝ်းထၢင်ႇတႄႉၵေႃႈ ႁၢင်ႈၸႂ်ႈၸႂ်ႈဝႆႉၼႃႇ။ ပေႃးတၢႆမႃးယဝ်ႉ ပေႃးၼႆ မၼ်းၸႂ်ႈ ၵွပ်ႈပိူဝ်ႈမၼ်းၸႂ်ႈလႄႈၼႆ ဝႆႉၼိူဝ်ၵျွင်းၼႆႉ တႃႇသေႇၵေႃႈဢမ်ႇလႆႈ။ ဢူႈႁဝ်း မႄႈႁဝ်းၼႆ ဝႆႉၼႂ်းႁိူၼ်းႁဝ်း တႃႇသေႇၵေႃႈဢမ်ႇလႆႈၼႃႇ။ မီးၸဝ်ႈသြႃႇၼမ်ႉႁူးၵတ်းၵူၺ်းဝႆႉ မၼ်းၸဝ်ႈတႄႉၼႃႇ။ ၸဝ်ႈသြႃႇၼမ်ႉႁူးၵတ်းဝႆႉ ႁႂ်ႈတူၺ်းဢသုၽၵမ်ႇမထၢၼ်းၼႃႇ။ ၼႆႉ သၽေႃးၶၼ်ႇထႃႇၼႆႉ ႁဝ်းတေလႆႈႁူႉတီႈပွင်ႇမၼ်းၼႆဝႃႈၼႃႇ။ ဝႃႈၸွမ်းမၼ်းၼႃႇ မိူဝ်ႈပႆႇတၢႆႁၢင်ႈၸႂ်ႈ တၢႆမႃးသမ်ႉတူႇၵႂ်ႈ ဢၼ်ၸႂ်ႈဢမ်ႇပႃး ၶၼ်ႇထႃႇႁႃႈ။ ၶၼ်ႇထႃႇဢၼ်ႁွင်ႉဝႃႈ သရီႇရလူင်ၼႆႉၼႆႉ မိူဝ်ႈပႆႇတၢႆလႆႈႁၢင်ႈၸႂ်ႈ ၸႂ်ႈဝႆႉ ၸႂ်ႈဝႆႉႁိုဝ်ၼႆ ဝႆႉၸႂ်ႈ ထၢင်ႇၸႂ်ႈဝႆႉ တၢႆမႃးပဵၼ်သင် တူႇၵႂ်ႈမဵၼ် ဢမ်ႇၸႂ်ႈ။ ပေႃးမၼ်းၸၢင်ႈတူႇၸၢင်ႈၵႂ်ႈၸၢင်ႈမဵၼ်လႄႈၼႆ မိူဝ်ႈၼၼ်ႉ ပိူၼ်ႈဢဝ်ပၵ်းမုၼ်မႃးဝႆႉႁိမ်းႁေ မိူဝ်ႈၼၼ်ႉ ပိူၼ်ႈဢဝ်ၼိင်ႈႁႅင်းမႃးဝႆႉႁိမ်းမၼ်းႁေၼႃႇ။ ၵၢပ်ႈပၢၼ်တူဝ်လဵဝ်ၼႆႉ ၶိုၼ်းၵၢပ်ႈၼႃႇ ဢဝ်ၵွင်ႇဢၼ်ဝႆႉ ဢၼ်ၵတ်းမႃးသႂ်ႇဝႆႉၼႃႇ။ ပေႃးဢမ်ႇဢဝ်ၵွင်ႇဢၼ်ၵတ်းသႂ်ႇဝႆႉ ပေႃးၼႆၸိုင် ၵူၺ်းသႂ်ႇဝႆႉတၢၼ်ႇႁိုဝ်ၼႆသေတႃႉၵေႃႈ ၼႃႈမၼ်းၸဝ်ႈတင်းလမ်ၵႂႃႇၼႃႇ။ ၸိူဝ်းၼႆႉ သၽေႃးသၽႃႇဝ သရီႇရသၽေႃး သရီႇရ ဢၼ်ၼၼ်ႉၼႆႉ ပဵၼ်ယၢင်ႇပဵၼ်ၶၼ်ႇထႃႇႁဝ်းၼႆႉ သရီႇရၼႆႉ ပဵၼ်ဢီႈသင် ၶၼ်ႇထႃႇႁဝ်းၼႆႉ ၶၼ်ႇထႃႇႁဝ်းၼႆႉ မိူဝ်ႈပႆႇတၢႆၼႆႉ ႁၢင်ႈၸႂ်ႈၸႂ်ႈဝႆႉဝႃႈ ပေႃးတၢႆမႃး မဵၼ်ႁႅင်း တူႇ ၵႂ်ႈ မဵၼ် ၵွပ်ႈပိူဝ်ႈမၼ်းတူႇ မၼ်းၵႂ်ႈ မၼ်းမဵၼ်ၼႆႉ တေလႆႈႁႅင်းႁၢင်ႈ ၵႂႃႇပႅတ်ႈ မုၼ်ၸဝ်ႈ မုၼ်ၸဝ်ႈ တေလႆႈၽဝ်ၾႆးပႅတ်ႈ ၼႆၼႃႇၸႃႉ။ ဢဝ်ဝႆႉတေလႆႈဝႃႈ ဢမ်ႇလႆႈၼႃႇ။ ၵၼ်ႇတေႃးတေႃးႁေလႃႈ ပေႃးတၢႆမႃး တမ်ႇတၼ်း သႅပ်းတိၼ်ယွၵ်ႇဢႃႈ သႅပ်းတိၼ်ႁဝ်းၶၢတ်ႇၼႆၵေႃႈ ၽၢၵ်ႇဝႆႉ ႁူႉပိူၼ်ႈၼၼ်ႉလႆႈဢမ်ႇၸႂ်ႈ။ ၶၼၢတ်ႈတူဝ်တၢႆၼႆၵေႃႈ ၽၢၵ်ႇဝႆႉႁိူၼ်းၽႂ်တေလႆႈၼႆ လႆႈ။ ၼမ်ႇပၢတ်ႈၼိုင်ႈ တေလႆႈႁူႉႁၼ် သၽေႃးသၽႃႇဝၶၼ်ႇထႃႇ။ ၶၼ်ႇထႃႇၼႆႉပဵၼ်သင် မိူဝ်ႈပႆႇတၢႆ ႁၢင်ႈၸႂ် တၢႆမႃးသမ်ႉ တူႇၵႂ်ႈ ဢၼ်ၸႂ်ႈဢမ်ႇပႃး ၶၼ်ႇထႃႇႁႃႈ ဝႃႈႁဝ်းဝႃႈၸွမ်းၵၼ်။ မိူဝ်ႈပႆႇတၢႆႁၢင်ႈၸႂ် တၢႆမႃးသမ်ႉတူႇၵႂ်ႈ ဢၼ်ၸႂ်ႈဢမ်ႇပႃး ၶၼ်ႇထႃႇႁႃႈ။ မိူဝ်ႈပႆႇတၢႆႁၢင်ႈၸႂ် တၢႆမႃးသမ်ႉတူႇၵႂ်ႈ ဢၼ်ၸႂ်ႈဢမ်ႇပႃး ၶၼ်ႇထႃႇႁႃႈ ၼႆဝႃႈၼႆၼႃႇ ပဵၼ်ဢသုၽၵမ်ႇမထၢၼ်းဝႃႈၼႆၼႃႇ။ တီႈၶၼ်ႇထႃႇၵူႈၸီႉႁႃႉ သရီႇရ သူလႄႈ ၶၼ်ႇထႃႇ သၽေႃးတီႈ ပႃႇ သၽေႃး ၶၼ်ႇထႃႇႁႃႈ ၵႃႈၼႆႉ ပေႃးဝႃႈ ၼႂ်းထၢၼ်ႈပျၢၼ်ႇလူႇတွႃႇလႄႈ သြႃႇတေႃႇဢူးသၼ်ႇတေႃးတြႃးယဝ်ႉ ၶၼ်ႇထႃႇၵေႃႈ ၸီႉပီႈတေႃႇ သရီႇရ သူဝ်ႇလႄႈ ၶၼ်ႇထႃႇ ဢၵျွင်းၵူႈ ၵွင်းၵွင်းၸီႉ တပေႃးပဝ်ႇယၢမ်းၼႆႉ ၼႃးလႄႈယၢမ်းၼႆႉၼေႃႈ။ ၶၼ်ႇထႃႇၵူႈၸီႉဢႃႈ ပဵၼ်လူတပေႃးလႄႈ ဢႃးလူင်းလႆႈသူႇ မတေၶဵင်ႇႁူၵ်ႉ တေလိၼ်ပုၵ်ႉ ဢႁုၵ်ႉမပႃႇ ငၶၼ်ႇထႃႇ။ တီႈၶၼ်ႇထႃႇၵူႈၸီႉဢႃႈ မတေၶဵင်ႇဢႃႈ တေႃႇၶၢဝ်းႁူၵ်ႉဝႄႈ သၢမ်ပိၼ်ႇလႄႈ ၽိဝ်လၢႆးၼႆႉ တွၼ်ႈသူး သေသူးလႆႈတႄႉ ဢၵူႈၼႃႈတၵႃႇတႄႉ ဢၼ်ၼႆႉသူးပႆလႆႈၶႃႈ။ ႁဝ်းတေလႃႇ ႁဝ်းတေလူဝ်ႇလူဝ်ႇၼႆႉၼေႃႈ သၢမ်ပိၼ်ႇထွတ်ႈလႃႇ ယၢမ်ႈၽိဝ်လႄႈ ႁဝ်းတေလႃႇ မတေၶဵင်ႇႁူၵ်ႉလႄႈ ႁဝ်းတေလူဝ်ႇလူဝ်ႇပေႃး တေၼေႃႈ ပႃႇၽိတ်ႉလႄႈ ပုတ်ႉတွႃးလႄႈ ဢၼ်ၼၼ်ႉၵေႃႈ ထင်အောင်မြင်အောင် ရှုပါ။ ၵႃႈၼႆႉ သြႃႇတေႃႇဢူးသၼ်ႇတေႃးတြႃး ယုၵ်ႉၵလၵ်ႉၵူႈၸီႉ ပီႈတေႃႇ သရီႇရ သဘောတရားကို ကောင်းကောင်းကြီး သဘောပေါက်ရမယ်၊ နှလုံးသွင်းရမယ်၊ အသုဘကမ္မဋ္ဌာန်း ထင်အောင်မြင်အောင် ရှုရမယ်၊ သာမှသာလျှင် မာတာတစ်ခေါက် ကျောင်း 10 ခေါက်နဲ့ ကိုက်ညီတာပေါ့နော်။ ဘာသာသွားတယ်၊ အပျော်ပါးတဲ့သွားတယ်၊ ဟင်းကောင်းမကောင်း အဲ့ဒါပဲ ကြည့်ပြီးတော့ ဆုံးဖြတ်မယ်ဆိုရင်တော့ အလကားပဲ။ အဲ့ဒါ ရုပ်ကလာပ်ကြီးကို ကြည့်ပြီးတော့ သံဝေဂမြင်အောင် ထင်အောင် ရှုရမယ်ပေါ့နော်။ ခန္ဓာရဲ့သဘောဟာ ဒီခန္ဓာနဲ့ နောက် ခန္ဓာကို အမှီပြုပြီးတော့ လူဆိုတာဟာ သေတတ်တဲ့သဘောပဲပေါ့။ ၵႃႈၼႆႉ သြႃႇတေႃႇဢူးသၼ်ႇတေႃးတြႃးဟာ အကြံတော့ မကုန်ဘူး၊ အသက်ကုန်သွားတာ။ ဘာမကုန်လဲ။ အကြံမကုန်ဘူး။ ဘာမကုန်လဲ။ ဆရာတော်က 21 ရက်နေ့ကျရင် သူက မွေးနေ့လုပ်မှာ။ မွေးနေ့ မလုပ်ရဘဲနဲ့ ဘာနေ့လုပ်သွားတယ်လဲ။ သေတဲ့နေ့ လုပ်သွားတာ သံဝေဂ ယူစရာ မကောင်းဘူးလား။ ဘုန်းဘုန်းတို့ တာချီလိတ်မြို့ မဟာဗောဓိကမ္မဋ္ဌာန်း ဆရာတော်လည်း အဲ့လိုပဲ။ သက်တော် 80 သူက ဒီမွေးနေ့လုပ်မယ်ပေါ့နော်။ ဘုန်းဘုန်းတို့ကို တရားဟောပင့်ထားတာ သူက။ ငါမွေးနေ့ကျရင် တရားလာဟောပါတဲ့ သူက။ နောက် တကယ်တမ်း 4 လ 5 လကျတော့ ပျံတော်မူသွားတာ။ ဘာဖြစ်သွားလဲ။ အေး မွေးနေ့မလုပ်ဘဲနဲ့ ဘာနေ့လုပ်သွားတယ်လဲ။ ဒါ တရားဟောပြတာ။ ဘာဟောပြတယ်လဲ။ ဆိုလိုတာက ဆရာတော်ဦးသန်တောတရားက မွေးနေ့လုပ်ချင်တယ်။ ဒါပေမဲ့ သေသွားတယ်။ ဘာလို့ပြောပြတယ်လဲဆိုတာ မွေးနေ့ရှိရင် သေနေ့ရှိတယ်လို့ ပြောပြတာ။ အားလုံးလိုက်ဆိုပါ။ မွေးနေ့ရှိရင် သေနေ့ရှိတယ်။ အေး ဆရာတော်က လုပ်ချင်တာ ဘာလဲ။ မွေးနေ့။ တကယ်လုပ်သွားတာက သေတဲ့နေ့။ ဘာကို ဟောပြတယ်လဲ။ လူတိုင်းလူတိုင်းဟာ မွေးနေ့ရှိရင် ဘာနေ့ရှိတယ်လဲ။ သေနေ့ရှိတယ်ပေါ့။ မသေခင်မှာ အလကားမနေပါနဲ့။ ဒီခန္ဓာကိုယ်ကြီးကို အမှီပြုပြီးတော့ လုပ်သင့်လုပ်ထိုက်တဲ့ သာသနာလုပ်ငန်းကို လုပ်သွားပါပေါ့နော်။ ဆရာတော် မသေခင်တုန်းက လုပ်သွားတဲ့ ကနေ့ဆိုရင် ဘုန်းဘုန်းတို့ အများကြီး သံဝေဂ ယူရတယ်လို့ သင်ခန်းစာလည်း အများကြီး ယူရတယ်။ ပေႃးယူ ဆရာတော်ဘုရားကြီးနဲ့ ဆရာတော်ဦးစံတော်တရား သာသနာပြုတဲ့နည်းပေါ့။ ဘာနည်းလဲ။ သာသနာပြုတဲ့နည်း။ အဲ့ဒီသာသနာပြုတဲ့နည်းဟာ ဂုဏ်ကျေးဇူးလို့ ခေါ်တယ်။ ဆရာတော်က ဒီဆရာတော်ဦးစံတော်တရား ခုန အတ္ထုပ္ပတ္တိ ဖတ်သွားတာ တစ်ခုကျန်တယ်။ ဘာကျန်လဲဆိုတော့ ဆရာတော်က ငယ်စဉ် တောင်ကျေးကလေးဘဝက စပြီးတော့ ဘုန်းဘုန်းတို့ နန့်လန်တောင်ကျောင်း ဆရာတော်က ပျိုးထောင်ထားတာ။ ဘယ်သူက ပျိုးထောင်ထားလဲ။ တောင်ကျောင်းဆရာတော် ခုန ဒီလ ချီးမြှင့်သွားတဲ့ ဆရာတော်လေ။ အဲ့ဒါ သူ့ရဲ့ ပထမဆရာ၊ သူ့ရဲ့ ငယ်ဆရာ။ သူတို့ မောင်နှမ 10 ယောက်၊ 11 ယောက်လား။ ခုနပြောတာ 11 ယောက်လေ။ မိန်းကလေးက နှစ်ယောက်မွေးတာ၊ ယောက်ျားက ကိုးယောက်၊ သူက ကိုးယောက်မြောက်လေ။ နောက် သင်ခန်းစာယူရမှာက အတုယူစရာကောင်းတာက သူတို့အဖေက ဦးဘတင့်။ သူတို့အဖေက ဘာလဲ။ ဦးဘတင့်။ ဒီဆရာတော်ဦးစံတော်က တောသားမဟုတ်ဘူး၊ မြို့သား။ မြို့သားလား၊ တောသားလား။ အေး သူက နန့်လန်မြို့ ကုန်းညောင်ရပ်ကွက်မှာ မွေးတာ။ သူ့အဖေက ဦးဘတင့်။ ဒကာကြီး ဦးဘတင့်က သူတို့ငယ်စဉ် တောင်ကျေးကလေးဘဝတုန်းကဆိုရင် ကျောင်းပိတ်တဲ့ စနေ တနင်္ဂနွေနေ့ဆိုရင် အိမ်မှာမထားဘူး။ ကျောင်းမှာ သွားနေခိုင်းတာ။ ဘယ်မှာ သွားနေခိုင်းလဲ။ မယုံကြနဲ့ သူတို့မောင်နှမတွေရှိတယ်၊ သွားမေး။ မိမိသားသမီးကိုလည်း မူၺ်းပဵၼ် ၶူၺ်းလူမ်ႇ ၼွႃးလူမ်ႇ မႃးမူၺ်းၼႆႉ လူလူမ်ႇမူၺ်းပႃး လူလူမ်ႇမူၺ်းဢႃႈ မႃးလႄႈ လူလူမ်ႇမူၺ်းပႃး လူလူမ်ႇမူၺ်းတႃႉ သႃႇလႄႈ တဵင်ႇပႄႉယႃႉလႄႈ ပႃႇတႃႇယေးၵူဝ်ႇလႄႈ ပိုတ်ႇသွင်ႇပႄႉယႃႉလႄႈ တၵႃႇဢုပတင်ႇၵႃႇ တုၵ်ႉၵလေးလႄႈ ၸွမ်းပႂ်ႉ တွင်ႇယွင်ႈသြႃႇတေႃႇ ၽြႃးထၢင်ႇမႃး တေႃႇဢတ်ႉထႃႇတူဝ်လႄႈ တေႃႇဢတ်ႉထႃႇတေႃႇတႃႇ သြႃႇတေႃႇၽြႃးၵေႃႈ ပျူဝ်းထွင်ႇထႃႇလႃႇ တေႃႇသြႃႇတေႃႇၽြႃးၵေႃႈ ဢမျေႃႇမျၢၼ်ႇၸီးလႄႈ ပေႃးလူဝ်ႇဢမျေႃႇမျၢၼ်ႇၸီးလႄႈလႄႈ သူရႃႇ ၽွင်းလူဝ်ႇတီႈတေႇတ တႃႇရၼႃႇပြုလႄႈ သူရႃႇ တေႇတၼ်ႇတရ ပႃႇတၼ်ႇတရ သူရႃႇ ၸီးယႃႇလႄႈ ပႃႇၸီးယႃႇလႄႈလႄႈ တေႇတၼ်ႇတရ တေႇတ သူရႃႇ မျၢတ်ႈၸဝ်ႈၽြႃးတေႃႇမႃး တူဝ်မူၺ်းလူမ်ႉၼႆႉ သူရႃႇ တေႇတၵေႃႈ ၸီးလႃႇ ၸီးပီႈတေႃႇ သြႃႇတေႃႇဝႃႈ တီႈတေႇတမႃး ဢၼႃႇၵတ်ႉတႃႇရၼႃႇ ၽိတ်းဢဝ် သူရႃႇ မျၢၼ်ႇမႃႇပႃႇတႃႇ သျၢမ်းပႃႇတႃႇ ၸွၼ်ႈၸွၼ်ႈၸိင်ႇၸိင်ႇ ႁေႃးတတ်းဢဝ် ပျူဝ်းထွင်ႇပႄႉမႄႈ ပေႃး ၵေႃႈလူဝ်ႇလႄႈ မျၢၼ်ႇမႃႇလူဝ်ႇလႄႈ ၸွၼ်ႈၸွၼ်ႈၸိင်ႇၸိင်ႇ ႁေႃးတတ်းဢဝ် သျၢမ်းလူဝ်ႇလႄႈ ၸွၼ်ႈၸွၼ်ႈၸိင်ႇၸိင်ႇ ႁေႃးတတ်းဢဝ် သြႃႇတေႃႇ ပျူဝ်းထွင်ႇပႄႉလႃႇ ၵူႈတူဝ် ပျူဝ်းထွင်ႇပႄႉလႄႈ တွင်ႇယွင်ႈသြႃႇတေႃႇ ပျူဝ်းထွင်ႇပႄႉလႃႇ ဢတုယူႇသႅင်ႇၵွင်းလႃႇ ဢၼ်ၼၼ်ႉလႄႈ ၵွင်းၵွင်းၼႆႉ ၼလူင်းတူႈထႃႈပႃး တၵႄႇ တႃႇတၼႃႇ သဵတ်ႈသီႇတႄႉ ပုၵ်ႉၵူဝ်ႇပေႃႈၼေႃႈ ဢတ်ႉတတမႃးတေႃႇ မၼ်းသူလူဝ်ႇပေႃႈ သြႃႇတေႃႇ ဢၼ်လူဝ်ႇပျူဝ်းထွင်ႇထႃႈ ပီႈတေႃႇ ၵၼ်ႇတႃႇယုင်ႇၵေႃႈ ပူႇလႃႇ ၵၼ်ႇတႃႇယုင်ႇၼႆႉ ပီႈတေႃႇ ယၢင်ႇၵုင်ႇ ယၢင်ႇၵုင်ႇၼႆႉ ပီႈတေႃႇ တွင်ႇၸွင်းမႃး ပဵၼ်ပီႈတေႃႇ သြႃႇတေႃႇ လႅတ်းထဝ်ႈလူၵ်ႈလႄႈ ဢူႈၸၼ်ႇတေႃႇဝႃႈလႄႈ လႄႈ တွင်ႇၸွင်းၼႆႉ ပီႈတေႃႇ တီႈမႃး ပေႃႈယူႇသြႃႇတေႃႇၽြႃးၼႆႉ ဢတူႇတဝႃႈ တႃႇတၼႃႇလႃႇပျူႇလႃႇ ၼိပ်ႉပွင်ႇ 29 ၼိပ်ႉတၢင်ႇတႆႈ 29 ၼိပ်ႉတၢင်ႇတႆႈၵေႃႈ တႃႇၽူႈမူၼ်းလူဝ်ႇ ဢတုယၢင်ႇယူႇသြႃႇၵဝ်ၼႃႇ ၼလူင်းယီႇ လႄႈ ယုင်ႈယီႇ သူၼ်ႇမသီႇႁူႉလႃႇ ၼေႃႈ ၽူႈမူၼ်းလူဝ်ႇ မျၢၼ်ႇမႃႇသၵႃး တၵုသီႇတႄႉ မိဘၵုင်ႇယီႇ တႃးတမီးမႃးတီႈတႄႉ မိဘၵုင်ႇယီႇ ၽူႈတူႇမႃးသီႇတႄႉလႄႈ တႃးတမီးဢႃႈ လဵင်ႉလဵင်ႉမႃးမႃးၼႆႉ မိဘၵေႃႈ ၵုင်ႇယီႇတႃႉႁိ မိဘလႄႈ သဵတ်ႈၶျၢမ်းတႃႇလႄႈ တႃးတမီးလႄႈ ၵွင်းတႄႉ လဵင်ႉမႃးလႄႈ ဢၼ်ၼၼ်ႉၵၼ်ၼႆႉ ဢူႈၸၼ်ႇတေႃႇၼႆႉ တီႈသြႃႇပေႃႈယူႇသြႃႇတေႃႇလူႇ တွင်ႇၸွင်းသြႃႇတေႃႇလူႇ သင်ႇပျႃးလႄႈ ႁဝ်းတမ်ႇလႃႇ သြႃႇတမႃးဢၼေႇၼႄႉ မိဘဢၼေႇၼႄႉလႄႈပႄႉ မိမိတႃးတမီးၵူဝ် ယုံၸည်ရမယ် သဵတ်ႈၶျႃႉလႅတ်ႈၶျႃႉ ဢတ်းထႃးရမယ် တာဝန်တွေကို ပေးရမယ် တၸူဝ်ႈမိဘတွေ တၸူဝ်ႈသြႃႇတမႃးတွေ မိမိတပည့်ကို တာဝန်မပေးဘူး မပေးတော့ တိုးတက်သလား မတိုးတက်ဘူးပေါ့နော်။ ဆရာတော်ဦးစံတော်က ဒီပော်ယိုကျောင်းမှာ 29 နှစ်တိုင်တိုင် ပော်ယိုဆရာတော် လက်ရုံး ဘယ်လက်ရုံး ညာလက်ရုံး လက်တွဲပြီးတော့ သာသနာပြုတော့ သုံးထပ်တိုက်ကြီးတွေ လေးထပ်တိုက်ကြီးတွေ ပေါ်မလာဘူးလား။ အေး ပော်ယိုဆရာတော်လည်းပဲ သာသနာပြုတဲ့စိတ်ဓာတ် ပီပီသသနဲ့ ဦးစံတော်ကလည်းပဲ တပည့် ပီပီသသနဲ့ လက်တွဲပြီးတော့ သာသနာပြုတာဟာ အဲ့ဒါဟာ ဂုဏ်ကျေးဇူးလို့ ခေါ်ပါတယ် တကာတို့။ အဲ့ဒါ ဘာလဲ။ ဂုဏ်ကျေးဇူးလို့ ခေါ်တယ်ပေါ့နော်။ အေး အဲ့ဒါ ထင်အောင်မြင်အောင် ရှုပါ။ အားကျပါနော်။ အတုယူပါ။ ဘာလို့ အတုယူရမလဲ။ ဩ မိမိ မိဘရဲ့ ဂုဏ်ရည်ဟာ ဘယ်သူမှာရှိလဲ။ သားသမီးမှာ တည်တယ်ပေါ့။ သားသမီးဘက်ကလည်းပဲ မိဘကို ကူညီပါ စောင့်ရှောက်ပါ ပေါ့နော်။ မိဘက ဆရာသမားလည်းပဲ တပည့်ကို ယုံကြည်ပါ အပ်ထားပါပေါ့။ အဲ့ဒါ ဘုန်းဘုန်းတို့ ကနေ့ သင်ခန်းစာ ယူရမယ့် တရားပါပဲ။ ဒီတော့ ဂုဏ်ကျေးဇူးနဲ့ ခန္ဓာကိုယ်ကြီးဟာ သဘောပေါက်ပြီနော်။ သရေရံ ဂုဏဝန္တတ တုရမစ္ဆန္ဒမန္တရံ ဢၼ်ပဵၼ်ၶၼ်ႇထႃႇၼၼ်ႉၼႆႉ သမ်ႉတၢႆဢေႃႈ။ ၵုင်ႇၵျေးၸူးဢၼ်ၼၼ်ႉၼႆႉ မၼ်းတၢႆဝႃႈ။ ၵုင်ႇၵျေးၸူးၼႆႉ ပဵၼ်ဢၼ်လႂ်ၼႆ ႁဝ်းမႃးတူၺ်း ၸဝ်ႈသြႃႇႁဝ်း မေႃႇၸူဝ်ႇလႄႈ တင်းၸဝ်ႈသြႃႇဢူးၸၼ်ႇတေႃး ႁူမ်ႈၵၼ်သေ ႁဵတ်းၵၢၼ်သႃႇသၼႃႇမႃး။ ဢူးၸၼ်ႇတေႃးၵေႃႈ မႃးၸွႆႈထႅမ်ၸဝ်ႈသြႃႇႁဝ်း၊ ၸဝ်ႈသြႃႇႁဝ်း မေႃႇၸူဝ်ႇၵေႃႈ ပေႃးမီးဢူးၸၼ်ႇတေႃးလႄႈ ၸိူင်ႉၼင်ႇ ၼႃႈၵၢၼ်မၼ်းၸဝ်ႈ မီးၼႆႉ ငၢၼ်းတေႃႇၵူဝ် တၢင်ႇၵႃႈဝုၼ်သွင် ၵေႃႈလႆႈထၢင်ႇႁၢင်ႈႁဵတ်းသေ ႁမ်ႉပႃႇရမီႇ ၸဝ်ႈပေႃႈသဵၼ်ႈထမ်းဝုၼ်သုမ်ႉ ပၼ်ၶႂ်ႈႁဵတ်းၶႂ်ႈသၢင်ႈ ၵျွင်းမၼ်းတလေး ၵျွင်းယၢင်ႇၵုင်ႇ ၸိူဝ်းၼႆႉၵေႃႈ လႆႈၵႂႃႇၸွႆႈထႅမ်။ ဢၼ်ၼႆႉ ၵုင်ႇမုၼ်ၽႂ်ၼႆ ၵုင်ႇမုၼ်ၵျေးၸူး ၵူႈၸၼ်ႉတေႃႇၸွႆႈထႅမ်ဢိူဝ်ႈ။ ၸဝ်ႈသြႃႇၵေႃႈ မၼ်းၵေႃႈမီးၵုင်ႇမုၼ်ၵျေးၸူး ၵႂႃႇယူႇမၼ်းတလေးၵေႃႈယဝ်ႉ ၵႂႃႇယူႇယၢင်ႇၵုင်ႇၵေႃႈယဝ်ႉ ပိူၼ်ႈႁွင်ႉဝႃႈ မုၼ်ၸဝ်ႈမၼ်းတလေး ပိူၼ်ႈႁွင်ႉမုၼ်ၸဝ်ႈမေႃၵျူဝ်ႇဢိူဝ်ႈ။ ဢမ်ႇၸႂ်ႈ။ ဢၼ်ၼႆႉပဵၼ်ယၢင်ႇၵုင်ႇၵျေးၸူးၼႆႉ ၼႆႉပဵၼ်ယၢင်ႇၵုင်ႇမုၼ်ၵျေးၸူးဢိူဝ်ႈ။ ၸဝ်ႈသြႃႇဢူးၸၼ်ႉတေႃးၼႆႉၵေႃႈ ၸဝ်ႈသြႃႇႁဝ်းၵျွင်းၸၢၼ်း မၼ်းၵေႃႈ တႄႇမိူဝ်ႈၶဝ်ၵေႃႉလဵၵ်ႉဝႃႈၼႆ ဢၼ်ႁဝ်းလီယိူင်ႈၼႆႉၼႃႇ ဢူႈၶဝ်လုင်းပႃႉတိၼ်ႇၼႆႉၼႃႇ ပေႃးဝၼ်းဢိုတ်းႁူင်းႁဵၼ်းၼႆႉ ၸႂ်ႉၵႂႃႇၵျွင်းလီလီဝႃႈၼႃႇ။ ပေႃးယူႇထၢမ်တူၺ်းၼႆႉ ၶဝ်ပီႈၼွင်ႉမီးၼၼ်ႉၼႃႇ ၸႂ်ႉၵျွင်းဝႃႈၼႃႇ။ ပေႃးဝႃႈၸႂ်ႉၵျွင်းဢႃႈ ၸဝ်ႈသြႃႇၵျွင်းၸၢၼ်းၵေႃႈ သင်ႇသွၼ်ဢွၼ်လီၼၼ်ႉၼႃႇ။ တင်းလုၵ်ႈဢွၼ်ႇႁဝ်းဢေႃႈ ၸွင်ႇမိူၼ်ၵၼ်။ လုၵ်ႈဢွၼ်ႇတေႃႈလဵဝ်ၼႆႉၼႃႇ ပေႃးဢိုတ်းႁူင်းႁဵၼ်းၼႃႇ ၵႂႃႇၶႃႇရႃႇဢူဝ်ႇၵေႇဢိူဝ်ႈ ၵႂႃႇ KTV ဢိူဝ်ႈ ၵႂႃႇမဵတ်းပႃဢိူဝ်ႈ ၵႂႃႇဢိၼ်ၼမ်ႉဢိူဝ်ႈ ၼႆၵေႃႈႁိုဝ်။ တႃႇႁႂ်ႈဢူးၸၼ်ႉတေႃး ပေႃးလႆႈပဵၼ်မုၼ်ၸဝ်ႈ တိုၵ်းဢုပ်ႉမုၼ်ၸဝ်ႈၵျွင်းပၢင်ႇၵီႇၼႆႉ ဢူႈၶဝ်ၼႆႉ ပူၵ်းတင်ႈၸိူင်ႉၼင်ႇၼႆဢိူဝ်ႈ ၼႆ ႁဝ်းဢမ်ႇလီႁူႉၼႄႇ။ ပေႃးၼၼ် လုၵ်ႈဢွၼ်ႇႁဝ်းၼႆႉ ႁဝ်းတေၸႂ်ႉမဵတ်းပႃႁႃႉ ၸႂ်ႉၵျွင်းႁႃႉ ၸႂ်ႉၵျွင်းဢိူဝ်ႈ။ တေႃႈလဵဝ်ႁဝ်း လၵ်းသုတ်ႇမႂ်ႇၼႆႉမီးဢိူဝ်ႈ ႁၢမ်ႈႁူင်းႁဵၼ်းထမ်ႇမ ဢၼ်ဝႃႈၼႆႉမီးဢိူဝ်ႈ။ ႁဝ်းၵႃႈတီႈၼမ်ႉလၢၼ်ႉၼႆႉၵေႃႈ ပေႃးဝႃႈဢိုတ်းႁိူၼ်းယဝ်ႉ ဝၼ်းသၼေႇတၢင်းၼူၺ်ႇၼႆႉ ႁဝ်းသွၼ်ပၼ်လၵ်းသုတ်ႇမႂ်ႇ။ ႁဝ်းယိူင်ႈလုင်းပႃႉတိၼ်ႇ ႁဝ်းယိူင်ႈၸဝ်ႈသြႃႇၵျွင်းၸၢၼ်းၼႃႇ ႁဵတ်းၸိူင်ႉၼႆ ႁဵတ်းၵၢၼ်သႃႇသၼႃႇၼႆႉ တေလႆႈဝႆႉၸႂ်ၵႂၢင်ႈၵႂၢင်ႈဢႃႈ။ ၸဝ်ႈသြႃႇၵျွင်းၸၢၼ်းၼႆႉ မၼ်းၵေႃႈ ၼႂ်းတေႇတၼႆႉ ပေႃးဢမ်ႇမေႃၵႂၢမ်းတႆးလီလီ မေႃႁေႃးၽၢႆႇမၢၼ်ႈလီလီၼႆႉ မၼ်းဢမ်ႇလႆႈ မၼ်းၽိုၵ်းတပႄးမၼ်းဢိူဝ်ႈ ၼႃႇ။ ၼႂ်းဢူးၸၼ်ႉတေႃးၼႆႉ ၽၢႆႇမၢၼ်ႈၵေႃႈ ႁေႃးလႆႈလီလီဢိူဝ်ႈ၊ ၽၢႆႇတႆးၵေႃႈ ႁေႃးလႆႈလီလီဢိူဝ်ႈ။ ၵျေးၸူးၽႂ်ၼႆ ၵျေးၸူးလုင်းပႃႉတိၼ်ႇ ၵျေးၸူးၸဝ်ႈသြႃႇၵျွင်းၸၢၼ်း ဢမ်ႇၸႂ်ႈ။ ဢၼ်ၼႆႉ ႁဝ်းတေလႆႈႁူႉၸိူင်ႉၼႆၼႃႇ။ ႁဝ်းယႃႇပေၵႂႃႇႁၼ် ဢၼ်မၼ်းႁေႃးတြႃး ဢႅပ်ႇဢႅပ်ႇဝႆႉ ဢမ်ႇၸႂ်ႈ။ မိူၼ်ႁဝ်းၵေႃႈ တႃႇတေမႃးႁေႃးတြႃးၼႆႉ သြႃႇႁဝ်းပဵၼ်မုၼ်ၸဝ်ႈၽိဝ်းၼႃႇ ပဵၼ်မုၼ်ၸဝ်ႈၼင်ႈၵျွင်းသူၼႆႉ မႃးလွၼ်ႉတီႈသူၼႆႉ ၼၼ်ႉသြႃႇႁဝ်းၼၼ်ႉ ပထမသြႃႇႁဝ်းၼၼ်ႉၼႃႇ။ ၶႂ်ႈဝႃႈၼႆၵေႃႈ ၵုင်ႇမုၼ်ၵျေးၸူး ဢၼ်ဝႃႈၼႆႉ မၼ်းလုၵ်ႉၵႃႈလႂ်မႃးၼႆႉ လုၵ်ႉတီႈဢၼ်မိူဝ်ႈႁဝ်းပႆႇတၢႆၼႆႉ ႁဝ်းႁဵတ်းမႃးၼၼ်ႉဢေႃႈ ဝႃႈၼႃႇ။ ပေႃးၼၼ် ၶၼ်ႇထႃႇလႄႈ ၵုင်ႇမုၼ်ၵျေးၸူးၼႆႉ မၼ်းပိုင်ႈၵၼ်ဢီႈသင်လႄႈ ၶၼ်ႇထႃႇၼႆႉ ၵျေးၸူးႁႃႉ ပလူဝ်ႇၶျႃးၼႃးတႄႉလႄႈ ပလူဝ်ႇထူးၶျႃးတႄႉလႄႈ။ သရေႇရံ ၶၼဝိတ်ႉတၼ်ႇတိ ကပ်ႉပၼ်ႇတထႃႇယိၼေႃး ၵုၼႃႇ ဝႃႈ။ သရေႇရံ ခန္ဓာကိုယ်ကြီးတွေက ခဏဝိတ္တန္တိ ဖြစ်ပျက်ရင် ပျက်တတ်တဲ့သဘော၊ သေတတ်တဲ့သဘောတရားပါ ဝႃႈ။ ၶၼ်ႇထႃႇၼႆႉ ပဵၼ်မႃးယဝ်ႉၼႆၵေႃႈ မၼ်းၸၢင်ႈလူႉလႅဝ်ၵႂႃႇဢေႃႈ။ မၼ်းၸၢင်ႈတၢႆဢေႃႈ။ မိူၼ်ၸဝ်ႈဢူးသႅၼ်တေႃးတၢႆၼႆ ႁဝ်းႁေ ဢဝ်သႂ်ႇၵွင်ႇႁေ မီးယူႇပၼ်ႁႃႁဝ်းၼႆႉၼႃႇ။ ၶၼ်ႇထႃႇၼႆႉ ၸၢင်ႈတၢႆၼႆ ၸွင်ႇသူယုမ်ႇႁႃႉ။ ယုမ်ႇတူၺ်း ဢူးသႅၼ်တေႃးတၢႆၼႆ ႁဝ်းၼႆႉလူး။ ၸွင်ႇသူယုမ်ႇႁိုဝ်။ ၼႆႉ ၶၼ်ႇထႃႇၼႆႉ ၸၢင်ႈတၢႆ ဝႃႈ ပႃႈၸွမ်းႁဝ်းလႄႈ ၶၼ်ႇထႃႇၼႆႉ ၸၢင်ႈတၢႆ။ ၵျေးၸူးၼႆႉ ဢမ်ႇတၢႆ ဢမ်ႇႁၢႆသေပွၵ်ႈ။ ၶၼ်ႇထႃႇၼႆႉ သဘောတရား ပါလေ သေတတ်တယ် ပေါ့နော်။ ယုမ်ႇတႄႉလႃႈ မယုမ်ႇဘူးလႃႈ။ ၵႃႈၼႆႉ ဆရာတော် ဦးစံတော်တရား ပျံလွန်တော်မူပြီးတော့ မိမိရှေ့မှာ ချထားနေပါပြီ။ အသုဘရှုပါ၊ မရဏာနုဿတိကမ္မဋ္ဌာန်းရှုပါ ပေါ့နော်။ အပျော်တမ်းလာတာ မဟုတ်ဘူး။ အဲ့ဒါလိုရှုပါ။ ခန္ဓာသည် သေတတ်တယ်။ ဆရာတော် ဦးစံတော် ပျံလွန်သလို အခု တရားဟော တရားနာတဲ့ ပုဂ္ဂိုလ်လည်းပဲ သေတတ်တယ်။ မသေတတ်ဘူးလား။ သေတတ်တယ်။ အဲ့ဒါကို ကောင်းကောင်းကြီး နှလုံးသွင်းပါ။ ကောင်းကောင်းကြီး သဘောပေါက်ပါ ပေါ့နော်။ ကောင်းကောင်း နှလုံးသွင်း သဘောပေါက်ပြီး ဘာလုပ်ရမလဲ။ မသေခင်မှာ ကောင်းတဲ့ဥစ္စာကို လုပ်ပါ။ ကောင်းတဲ့ဥစ္စာလုပ်ရင် ကောင်းတဲ့နေရာ ရောက်သွားမယ်။ မသေခင်မှာ မိုက်ရူးကန်းတယ်၊ အတ္တကြီးတယ်၊ အဲ့လိုဆိုရင် သေသွားရင်တော့ ငရဲကျမှာပဲ။ ဒါကြောင့် ခန္ဓာသည် သေတတ်တဲ့သဘောတရားလို့။ သရေႇရံ မိမိခန္ဓာကိုယ်ကြီးသည် ခဏဝိတ္တန္တိ ဖြစ်ပြီးပျက်တတ်တဲ့ သေတတ်တဲ့သဘောတရား ရှိလေစွတကားလို့ ဆရာတော် ဦးစံတော်တရား ရုပ်ကလာပ်ကို ကြည့်ပြီးတော့ အဲ့ဒါလို နှလုံးသွင်းပါနော်။ ခန္ဓာၼႆႉ မၼ်းၸၢင်ႈတၢႆဢေႃႈ။ မၼ်းဝႆႉမုၼ်ၸဝ်ႈမုၼ်ၸၢင်း မၼ်းဝႆႉၼၢႆးၶၢဝ် ၸွင်ႇဝႆႉ။ ပေႃးဝႆႉယဝ်ႉ ႁဝ်းယွၼ်းဢဝ်ႁဵဝ်ႈၼႆႉ ဢူးၸၼ်ႇတေႃးၼႆႉ ဢသၢၵ်ႈၸဝ်ႈမီး 56 ၵူၺ်းလူး ဢမ်ႇၸႂ်ႈ။ ဢၼ်လူဝ်ႇႁဵတ်းၼႆႉ မီးတင်းၼမ်ၼႃႇၼႆႉ။ မၼ်းၸဝ်ႈၼႆႉ ဢၼ်မၼ်းၸဝ်ႈလႆႈႁဵတ်းဝႆႉ လႆႈၸွႆႈထႅမ်ၸဝ်ႈသြႃႇႁဝ်းဝႆႉ ပေႃးဢမ်ႇမီးမၼ်းၸဝ်ႈၵေႃႈ ၸဝ်ႈသြႃႇႁဝ်းၵေႃႈ ဢမ်ႇလႆႈဝႆႉဝၢင်းၸႂ်သေၵႂႃႇ ဢမ်ႇၸႂ်ႈ။ ႁဵတ်းၵၢၼ်သႃႇသၼႃႇၼႆႉ မၼ်းလႆႈၸဝ်ႈသြႃႇမေႃၵျူဝ်ႇ မၼ်းၵႆႉသင်ႇသွၼ်ႁဝ်း ႁဵတ်းၵၢၼ်သႃႇသၼႃႇၼႆႉ ယႃႇပေႁဵတ်းၵႅပ်ႈ။ ပေႃးႁဵတ်းၵႅပ်ႈ မၼ်းၸိုဝ်ႈၵၢၼ်သႃႇသၼႃႇဝႃႈ။ ယႃႇပေႁၼ်ၵႅပ်ႈ။ ပေႃးႁၼ်ၵႅပ်ႈၼႆ မၼ်းဢမ်ႇပဵၼ်ၵၢၼ်သႃႇသၼႃႇၼႆဝႃႈၼႃႇ။ ဘုန်းဘုန်းတို့ ပေါ်ယူဆရာတော်က ဘုန်းဘုန်းတို့ကို အမြဲတမ်း ဩဒါပေးတာ တစ်ခုရှိတယ်။ သာသနာပြုဆိုတာ အမြင်မကျဉ်းရဘူး။ ကျဉ်းကျဉ်းလေး မလုပ်ရဘူး။ မိမိမိသားစုတစ်ဝိုက်နဲ့ မလုပ်ရဘူး။ အမြင်ကျယ်ရတယ်။ အမြင်ကျယ်မှ သာသနာ၊ ကျယ်ကျယ်ပြန့်ပြန့် လုပ်တဲ့မှ သာသနာဖြစ်တယ်။ ဘုန်းဘုန်းတို့ နိုင်ငံတော်ကလည်းပဲ သာသနာ သန့်ရှင်းတည်တံ့ပြန့်ပွားရေးတဲ့။ ဘာလဲ? သာသနာ သန့်ရှင်းတည်တံ့ပြန့်ပွား၊ ပြန့်ပွားအောင် လုပ်ရမယ်။ ပြန့်ပွားတယ်ဆိုတာဟာ အမြင်မကျဉ်းရဘူး။ ငါပဲလုပ်တယ်၊ မင်းတို့ မလုပ်ရဘူးဆိုတော့ မရဘူး။ ဒါ အတ္တဓမ္မ၊ ဒါဘာလဲ? အတ္တဓမ္မပေါ့။ အေး ဆရာတော်က အဲ့လိုမဟုတ်ဘူး။ သို့သော် ဘယ်လောက်ပဲ ဆရာတော် ဘယ်လောက်ပဲ လုပ်ချင်နေပါစေ၊ လက်ရုံးရည်၊ ညာလက်ရုံး၊ ဘယ်လက်ရုံး မကောင်းရင် လုပ်လို့ရမလား? မရဘူး။ အဲ့ဒါ ကနေ့ အဲ့ဒါကို ကောင်းကောင်းကြီး နှလုံးသွင်းရမယ်ပေါ့နော်။ ႁဝ်းဝႃႈ ႁဵတ်းၵၢၼ်သႃႇသၼႃႇၼၼ်ႉၼႆႉ ယႃႇပေႁဵတ်းၵႅပ်ႈ၊ တေလႆႈႁဵတ်းၵႂၢင်ႈၵႂၢင်ႈဝႃႈၼႃႇ။ ၸဝ်ႈသြႃႇၼႆႉ ၼႂ်းၵၢၼ်ၼႂ်းၵျွင်းၼႆႉၵေႃႈႁဵတ်းဢိူဝ်ႈ၊ ပဵၼ်မၼ်းတလေးၵေႃႈႁဵတ်းဢိူဝ်ႈ၊ ယၢၼ်ႇၵုင်ႇၵေႃႈႁဵတ်းဢိူဝ်ႈ။ ၸဝ်ႈသြႃႇၶႂ်ႈႁဵတ်းတၢၼ်ႇႁိုဝ်သေတႃႉၵေႃႈ ပေႃးဢမ်ႇမီးၵူၼ်းၸွႆႈထႅမ်ၵေႃႈ ၼႆၸွင်ႇတေလႆႈ။ ဝႃႈၸွမ်းႁဝ်းၼႃႇ၊ လုၵ်ႈလၢင်းလပ်းလႅမ်၊ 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 ဢူႈမႄႈထႅမ်သႃႇသၼႃႇ၊ ဢူႈမႄႈထႅမ်သႃႇသၼႃႇ လႆႈၵႂၢင်ႈၵႂၢင်ႈဢိူဝ်ႈ။ ပေႃးလုၵ်ႈလၢင်းဢမ်ႇလပ်းလႅမ် ဢူႈမႄႈၵႆႉထႅမ်သႃႇသၼႃႇ ဢမ်ႇၵႂၢင်ႈလႆႈဝႆႉ။ ႁိူၼ်းသူၵေႃႈ မိူၼ်ၼၼ်၊ ၼႂ်းႁိူၼ်းသူ မီးၸဝ်ႈယႃႈလူင်ဝႆႉသၢမ်ၵေႃႉ ဝႃႈၼႆ သူတေႁတ်းလူင်းႁိူၼ်းႁႃႉ။ ႁႃး ၵူဝ်ယင် ၵူဝ်ၽူႈလၵ်ႉဢိူဝ်ႈ၊ ၽူႈလၵ်ႉၵေႃႈ ပဵၼ်ၽႂ်။ ၶီႈယႃႈလုၵ်ႈႁဝ်းၼၼ်ႉၼႃႇ ဢမ်ႇၸႂ်ႈ။ ၼႆႉပွင်ႇဝႃႈ လုၵ်ႈလၢင်းဢမ်ႇလၵ်းလႅမ်ဢိူဝ်ႈ။ ပေႃးလုၵ်ႈလၢင်းလၵ်းလႅမ်ၼႆ ဢူႈမႄႈထႅမ်သႃႇသၼႃႇလႆႈငၢႆႈ၊ ၸဝ်ႈသြႃႇႁဝ်းမေႃၵျူဝ်ႇ လုၵ်ႈလၢင်းမၼ်းလၵ်းလႅမ်ဢိူဝ်ႈ။ ဢမ်ႇၸႂ်ႈ၊ ဢူႈၸၼ်ႇတေႃးလၵ်းလႅမ်ဢိူဝ်ႈ။ တႄႇဝႃႈ ၵျွင်းသၢမ်ထၢမ်ၵေႃႈပဵၼ်မႃး၊ ၵျွင်းမႆႈၵေႃႈပဵၼ်မႃး၊ ၵျွင်းဢုတ်ႇၵေႃႈပဵၼ်မႃးၼႆၼႃႇ။ ဢၼ်ၼႆႉ တီႈၵႅပ်ႈၵႅပ်ႈမၼ်း တႃႇႁႂ်ႈလုၵ်ႈလၢင်းလၵ်းလႅမ်ၼႆႉ ႁဝ်းတေလႆႈႁႅင်းလႃႇ၊ တေလႆႈသွၼ်ဢိူဝ်ႈ။ ဢမ်ႇၸႂ်ႈ၊ ၵိူတ်ႇလွၼ်ႉမႃးယဝ်ႉၼႆ ယႃႇပေၵိူတ်ႇပႅတ်ႈလွၵ်ႇပႅတ်ႈလၢႆ။ မႃၵိူတ်ႇလုၵ်ႈလႄႈ ၵူၼ်းၵိူတ်ႇလုၵ်ႈၼႆႉ မိူၼ်ၵၼ်ဝႆႉ၊ ၸွင်ႇမိူၼ်ၵၼ်။ မႃၼႆႉ ၵိူတ်ႇယဝ်ႉ ၵႅတ်ႇပၢင်ႇၼၢပ်ႇၵၼ် မိူဝ်ႈၸဝ်ႉၵၢင်ၵိဝ်ႇၵၢင်တၢင်း မေႃႈငႅင်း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 ၼႃႇ။ ႁူင်းႁဵၼ်းမႃၸွင်ႇမီး၊ မီး။ ၵူၼ်းဢဝ်လႆႈ ပေႃးၵိူတ်ႇလုၵ်ႈဢွၼ်ႇမႃး တေလႆႈဝႆႉၵျွင်းဢႃႈ ဝႆႉႁူင်းႁဵၼ်းဢႃႈ။ မိူၼ်ဢူးၸၼ်ႇတေႃးၼၼ်ႉၼႃႇ လုင်းပႃႇတိၼ်ႇၼႆႉ ဢူႈၶဝ် ၸိုဝ်ႈဢူႈၶဝ်ဝႃႈၵေႃႈ လုင်းပႃႇတိၼ်ႇ ၸိုဝ်ႈမႄႈသူဝႃႈ ၼၢႆးၼုမ်ႇၼႆႉ ပႃႇသၢင်းၼုမ်ႇၼႆဝႃႈၼႆ ၶဝ်လႆႈၵိူတ်ႇလုၵ်ႈ ၵိူတ်ႇမိူၼ်ၸိူင်ႉမႃဝႆႉ တိုၵ်ႉၵႂႃႇၵျွင်းဢိူဝ်ႈ တိုၵ်ႉၵႂႃႇလႃႈ တိုၵ်ႉၵႂႃႇၵျွင်းဢိူဝ်ႈ ႁဝ်းမႃး ၵုမ်ႇဢဝ်ၽူင်းပၼ်ၵၼ်ၼႃႇ တူဝ်လဵဝ် ၸႃႉ ၵေႃႈၵႂႃႇၸႂ်ႉၵႂႃႇၶႃႇရႃႇဢူဝ်ႇၵေႇဝႆႉၼႃႇ ၸႃႉ ၼႆ ၶႂ်ႈဝႃႈၼႆၵေႃႈ လုၵ်ႈလၢင်းလၵ်းလႅမ် ဢူႈမႄႈလႆႈထႅမ်သႃႇသၼႃႇ ငၢႆႈငၢႆႈလူမ်လူမ်ၼႆ ဢၼ်ၼႆႉ ၸဝ်ႈသြႃႇႁဝ်း မေႃၵျူဝ်ႇလႄႈ တင်းဢူးၸၼ်ႇတေႃး ပိူၼ်ႈႁဵတ်းၼႆမႃးၼႆ ႁဝ်းတေလႆႈဢဝ် သင်ႇဝေႇၵတြႃးၼႃႇ။ ပေႃးၼၼ် ၵုၼတရေႇရံ ၶၼဝိတ်ႉတၼ်ႇတိ ဝႃႈ ၶၼ်ႇထႃႇၼႆႉ သၢင်ႈတၢႆဢေႃႈ ဝႃႈ။ ကပ်ႉပၼ်ႇတထႃႇယိၼေႃး ၵုၼႃႇ ၵုင်ႇၵျေးၸူးၼႆႉတႄႉ ဢမ်ႇတၢႆဢမ်ႇႁၢႆသေပွၵ်ႈ။ မိူၼ်ၸိူင်ႉဢူးၸၼ်ႇတေႃး လွၼ်ႉဝႆႉဢဝ်ၼႆႉ ဢၼ်မၼ်းၸွႆႈၸဝ်ႈသြႃႇႁဝ်း ဢၼ်မၼ်းမႃးၸွႆႈၸဝ်ႈတၵႃႇႁဝ်းၶဝ် မေႃၵျူဝ်ႇ မႃးၸွႆႈႁဵတ်းၵျွင်းပၢင်ၵီႇ မႃးၸွႆႈႁဵတ်းၵျွင်းသၢမ်ထပ်ႉ ၵျွင်းပေႃႇတေႃႇမူႇ မႃးၸွႆႈႁဵတ်းၵျွင်းသွမ်းသၢမ်ထပ်ႉ မႃးၸွႆႈႁဵတ်းၵျွင်းမႆႉ ၸိူဝ်းၼႆႉ ၸိူဝ်းၼႆႉၼႃႇ တၢႆႁႃႉၼႆႉ ဢမ်ႇတၢႆ။ ၵုင်ႇၵျေးၸူးၼႆႉ ဢမ်ႇတၢႆဝႃႈ။ ၵႂၢမ်းတႆးဝႃႈ တူဝ်တၢႆ ၵျေးၸူးဢမ်ႇတၢႆ၊ တူဝ်တၢႆ ၸိုဝ်ႈဢမ်ႇႁၢႆ။ လီယိူင်ႈႁႃႉၼႆႉ ယိူင်ႈ လီယိူင်ႈၼႃႇ။ ဢသၢၵ်ႈယူႇ 56 ပီၵူၺ်းၼႆသေတႃႉၵေႃႈ မႃးပူၵ်းတင်ႈၸွႆႈထႅမ် ႁၢမ်ႈထွမ်ႇၵႂၢမ်းသြႃႇသမႃး ထွမ်ႇၵႂၢမ်းဢူႈမႄႈ ဢၼ်ဢူႈၶဝ် လုင်းပႃႉတိၼ်ႇ မႄႈၶဝ် ၼၢႆးၸၢင်းၼုမ်ႇ ၸႂ်ႉၵႂႃႇၵျွင်းၼၼ်ႉ ၵႂႃႇ ၸႂ်ႉၵႂႃႇယူႇၵၼ်ႇထႃႇ ယူႇမၼ်းတလေး ၵႂႃႇ ၸႂ်ႉၵႂႃႇယူႇယၢၼ်ႇၵုင်ႇ ၵႂႃႇ။ ၶိုၼ်းမႃး မႃးၸွႆႈထႅမ်ဢိူဝ်ႈ၊ ၶိုၼ်းမႃး မႃးႁႅင်းႁေႃႈ မႃးၸွႆႈထႅမ်ဢိူဝ်ႈ၊ လူဝ်ႇသူးတွင်းဢိူဝ်ႈ။ ဢၼ်ႁဝ်းမႃးမိူဝ်ႈၼႆႉ လွၼ်ႉႁဝ်းၸိူဝ်းၼႆႉ ႁႂ်ႈၶဝ်မႃးၸွႆႈထႅမ်ႁဝ်းဢိူဝ်ႈ၊ ၶႂ်ႈလႆႈႁႃႉမဵဝ်းၼၼ်ႉ။ လွၼ်ႉတူဝ်လဵဝ်ၼႆႉ မီးလူင်မဵဝ်းၼႆႉ ၶိုၼ်းမႃးတွႆႇၵွၵ်းႁူဝ်ဢူႈမႄႈၵူၺ်းဢိူဝ်ႈ၊ ၶိုၼ်းမႃးတွႆႇၵွၵ်းႁူဝ်သြႃႇသမႃးၵူၺ်းဢိူဝ်ႈ၊ ၶိုၼ်းမႃးသႄႉသြႃႇသမႃးၵူၺ်းဢိူဝ်ႈ၊ မဵဝ်းၼႆႉၼမ်ၼႅတ်ႈ။ တၢင်းႁဝ်းမီးၼမ်ၼႅတ်ႈ တၵႃႇၶဝ်ယူႇၵမ်ႈၽွင်ႈၵေႃႈ ယူႇၼွၵ်ႈမိူင်းမႃးဝႃႈၼႆ မႃးသႄႉသြႃႇမၼ်းဝႃႈ မႃးႁဵတ်းၵေႃႈ မႃးသႄႉသြႃႇမၼ်းဝႃႈ မဵဝ်းၼႆႉ ယႃႇႁႂ်ႈမီး မၼ်းလီ မၼ်းႁႅင်းၵေႃႈ ၸဝ်ႈသြႃႇဢူးၸၼ်ႇတေႃးၼႆႉ တႄႉ ၸဝ်ႈၸိူင်ႉၼႆၼႆႉ ၸဝ်ႈၵေႃႈသွၼ်မႃး ၶိုၼ်းမႃးၸွႆႈ ၸႃႉ ၵႃႈတီႈၵျွင်းၸၢၼ်းၼမ်ႉလၼ်ႈၵေႃႈ မၼ်းၸွႆႈ မိူဝ်ႈၵႆႈၸဝ်ႈသြႃႇမၼ်းဢုပ်ႇၽႃႉ ၵေႃႈၸိူဝ်းလၢႆၵျႃႉၵေႃႈ ၵူၺ်းမၼ်းမႃးမီးတီႈမုၼ်ၸဝ်ႈမူႇၵျူဝ်ႇလႄႈၵေႃႈ ၶိုၼ်းမႃးယွၼ်းၵူၺ်းၼႆ ႁေႃႈၼႆၼႃႇ။ မၼ်းမေႃၸွႆႈထႅမ်ၼၼ်ႉၼႃႇ။ သူၵေႃႈဝူၼ်ႉၼႆလႄႈ လွၼ်ႉသူမီးႁႃႈၵေႃႉ ၵေႃႉမေႃလိၵ်ႈမႃး ၶိုၼ်းမႃးၸွႆႈထႅမ်ဝၢၼ်ႈႁဝ်းမိူင်းႁဝ်း မႃးၸွႆႈထႅမ်ဢူႈမႄႈ ဝႃႈၼႆၸိုင် သူဢမ်ႇၶႂ်ႈလႆႈႁႃႉ လွၼ်ႉမဵဝ်းၼၼ်ႉ။ ဢၼ်ႁဝ်းမႃးလူႇဝၼ်းမိူဝ်ႈၼႆႉ ၶိုၼ်းမႃးၸွႆႈထႅမ် သႃႇသၼႃႇ ဝၢၼ်ႈမိူင်း ၽႃႇသႃႇ သႃႇသၼႃႇသေ တၢႆၼႆၼႆႉ ႁဝ်းၵေႃႈ ဢၼ်ႁဝ်းမႃးလူႇၼႆႉ ႁဝ်းလူဝ်ႇယွၼ်းသူးၸိူင်ႉၼၼ်ၼႃႇ။ လွၼ်ႉႁဝ်းဢၼ်ၵိူတ်ႇမႃးၼၼ်ႉ ႁႂ်ႈၶဝ်ၶိုၼ်းမႃးၸွႆႈထႅမ်ဝၢၼ်ႈႁဝ်းမိူင်းႁဝ်း ၽႃႇသႃႇႁဝ်း သႃႇသၼႃႇႁဝ်း မႃးၸွႆႈထႅမ်သႃႇသၼႃႇ ဢူႈမႄႈ ၸိူင်ႉၼႆ ၵိူတ်ႇမႃးထႅင်ႈၼမ်ၼမ်သေၵမ်းတႃႉ ၼႆ ႁဝ်းလူဝ်ႇယွၼ်းသူးဢၼ်ၼၼ်ႉၼႃႇ။ ဢၼ်ႁဝ်းလူဝ်ႇယွၼ်းသူးၼႆႉ ၸဝ်ႈလဝ်ႈၸဝ်ႈယၢပ်ႈ ပႅတ်ႈလွၵ်ႇပႅတ်ႈလၢႆ မုၼ်ၸဝ်ႈမုၼ်ၸၢင်း မႃးၸွႆႈထႅမ်ၵၢၼ်ၵျွင်းၶွင်သႅင်ဢီႈသင် လီၵိုဝ်းလိူဝ်ႉၵိုဝ်းလိူဝ်ႉ ၽိင်ႈၽိင်ႈ ယႃႇပေၵိူတ်ႇထႅင်ႈယဝ်ႉၼႆ လူဝ်ႇဝႃႈၼၼ်ဢေႃႈ။ သူလူဝ်ႇသူးတွင်းဢဝ်မႄႈၼႃႇ။ ဢူႈသႅၼ်တေႃးတႄႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ လႆႈၶႅမ်ႉမႃးၼႃႇ၊ ၶႅမ်ႉမႃး ဢၼ်တႄႉမႃးၼႃႇ ၶႂ်ႈသိုဝ်ႈၵၼ် ၸႂ်ႈဝႆႉၼႃႇၼႃႇ။ ၽြႃးႁေႃးၼႆႉ ၸဝ်ႈၺႃႇၼေႃးႁေႃး ၸႂ်ႈဝႆႉ။ တရေႇရံ ၶၼဝိတ်ႉတၼ်ႇတိ ကပ်ႉပၼ်ႇတထႃႇယိၼေႃး ၵုၼႃႇ။ တရေႇရံ ဢၼ်ပဵၼ်ၶၼ်ႇထႃႇလူင် သူၵေႃႈႁေႃးမႃးၸိူဝ်းၼႆႉ ၶၼဝိတ်ႉတၼ်ႇတိ ၸၢင်ႈထဝ်ႈ ၸၢင်ႈပဵၼ် ၸၢင်ႈတၢႆ ၼႆဝႃႈ။ ကပ်ႉပၼ်ႇတထႃႇယိၼေႃး ၵုၼႃႇ ဢၼ်ပဵၼ်ၵုင်ႇမုၼ်ၵျေးၸူး ၵိူတ်ႇမႃးယဝ်ႉ ထွမ်ႇၵႂၢမ်းဢူႈမႄႈ ဢူႈၶဝ်ၸႂ်ႉၵႂႃႇယူႇၵျွင်းယူႇ ၵႂႃႇသွၼ်လိၵ်ႈၶိုၼ်းမႃး မႃးၸွႆႈထႅမ်သြႃႇသမႃး ႁဵတ်းၵၢၼ်ၵျွင်းၶွင်သႅင် တိုၵ်ႉဢုတ်ႇသွင်သၢမ်ထပ်ႉ ၸိူဝ်းၼႆႉၼႆႉ ဢၼ်ၼႆႉပဵၼ်ၵုင်ႇၵျေးၸူး။ ၵုင်ႇၵျေးၸူးၽႂ် ၵုင်ႇၵျေးၸူးဢူႈမႄႈမၼ်းဢေႃႈ ၵုင်ႇၵျေးၸူးသြႃႇသမႃးမၼ်းဢေႃႈ။ မၼ်းၶႂ်ႈႁဵတ်းတၢၼ်ႇႁိုဝ်သေတႃႉၵေႃႈ ပေႃးၸဝ်ႈသြႃႇႁဝ်းမေႃၵျူဝ်ႇပၼ်ၼႃႇ ၶႂၢင်ႉႁဵတ်းၸွင်ႇတေႁဵတ်းလႆႈ။ ၸဝ်ႈသြႃႇၼႆႉၵေႃႈ လႆႈဝႃႈဝႆႉၸႂ်ၵႂၢင်ႈၵႂၢင်ႈတႄႉတႄႉ။ သြႃႇသမႃးမၢင်ၵေႃႉၼႆႉ ၶဝ်ဢမ်ႇပၼ်ႁဵတ်း ၵူဝ်တပႄးၶဝ်မႃးပူၼ်ႉၶဝ်ဢႃႈ။ ၵႅတ်ႇလႄႈၼၼ်ႉၵေႃႈ မီးႁႅင်းဢႃႈ ဝႃႈလႆႈလူး။ ၸဝ်ႈသြႃႇၼႆႉ ဢမ်ႇၸႂ်ႈၸိူင်ႉၼၼ်ၼႆၼႃႇ။ ပၼ်သုၼ်ႇလႆႈသုၼ်ႇပဵၼ်လႄႈ ၵႂႃႇၵူႈဝၢၼ်ႈမိူင်း။ ဝႃႈဢူႈသၼ်ႇတေႃးၵေႃႈ မီးၵတိသႄႉသႃႇ ဢၼ်ၸဝ်ႈသြႃႇႁႃမႃးပၼ် ဝတ်ႉထုငိုၼ်းတွင်း ပၼ်ႁၢႆ ၶွင်ႁၢႆ။ မိူဝ်ႈၽြႃးပေႃႇတေႃႇမူႇပေႃႇမႃး ပိူၼ်ႈမႃးလူႇငိုၼ်းပၼ်ႁၢႆၼႃႇ။ ၸဝ်ႈသြႃႇၽြႃးလူင်ဝႃႈၶဝ် ၸဝ်ႈသြႃႇမူႇၵျူဝ်ႇ ၵုသူဝ်ႇလီၸဝ်ႈဝႃႈၼႆဝႃႈၼႃႇ။ ၽြႃးၵေႃႈမႃးႁႃပၼ်ငိုၼ်းမၼ်းၼႆ တပႄးမၼ်းၵေႃႈႁမ်ႉ လၵ်ႉလၵ်ႉလႅမ်လႅမ် ၸဝ်ႈဝႃႈၼႆ ၸဝ်ႈသြႃႇၽြႃးလူင်မၼ်းဝႃႈၼႆၼႃႇ။ သုမ်းၶွႆႁႃႉၼႄႇ။ ၶွႆႁႃႉ ၶွႆတပႄးလၵ်းလႅမ် ၶွႆႁႃႉ ဝႃႈၸွမ်းဝႃႈလႄႈ တပႄးလၵ်းလႅမ် သြႃႇသမႃး လႆႈထႅမ်ပႃႇရမီႇ ၵႂၢင်ႈၵႂၢင်ႈ။ ဢၼ်ၸဝ်ႈသြႃႇႁဝ်းလႆႈႁဵတ်း သႃႇသၼႃႇၵႂၢင်ႈၵႂၢင်ႈၼႆႉၵေႃႈ ၵွပ်ႈပိူဝ်ႈတပႄးလၵ်းလႅမ်။ ဢူႈမႄႈၵေႃႈ မိူၼ်ၼၼ်ၵူၺ်း။ ပေႃးလုၵ်ႈလၢင်းႁဝ်းလၵ်းလႅမ် ပေႃးၼႆၸိုင် ဢူႈမႄႈၼႆႉ ၸႂ်ၵျေႃႇ။ မိဘ ၵုင်ႇယီႇ တႃႇတမိ မႃႇတီႇလႄႈ ဝႃႈၼၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ဢၼ်ၶၼ်ႇထႃႇလႄႈ ၵုင်ႇၵျေးၸူးမၼ်း ပိူင်ဢီႈသင်ၼႆ ၶၼ်ႇထႃႇၼႆႉ သၢင်ႈတၢႆ ၵျေးၸူးၼႆႉ တၢႆဢမ်ႇႁႃၸေႇပွၵ်ႈ။ ၶၼ်ႇထႃႇဢူႈသၼ်ႇတေႃးတႄႉၵေႃႈ ၶဝ်ႈသၢမ်သုၼ် မႁႃႇၶမ်း ၵႂႃႇပႅတ်ႈထဝ်ႈယဝ်ႉ။ ဝၼ်းၸဝ်ႉၸဝ်ႉ ႁဝ်းၵေႃႈတေလႆႈ ပဵၼ်ၼႆၵူၺ်းၼင်ႇၵဝ်ႇ။ ဢၼ်ဝႃႈၼၼ်ႉ မိူဝ်ႈပႆႇတၢႆ ယႃႇပေယူႇပႅတ်ႈလွၵ်ႇပႅတ်ႈလၢႆ၊ မိူဝ်ႈပႆႇတၢႆ တေလႆႈၵေႃႈ ယႃႇပေယူႇပႅတ်ႈလွၵ်ႇပႅတ်ႈလၢႆ ဝႃႈၸွမ်းႁဝ်းၼႃႇ။ ၶၼ်ႇထႃႇႁဝ်းၼႆႉ မၼ်းသၢင်ႈတၢႆ မိူဝ်ႈပႆႇတၢႆ ယႃႇပေယူႇပႅတ်ႈလွၵ်ႇပႅတ်ႈလၢႆ၊ ပေႃးယူႇလၢႆ သၢင်ႈပဵၼ်ၵူၼ်းပႅတ်ႈလၢႆ။ ပေႃးယူႇလၢႆၼႆ သၢင်ႈပဵၼ်ၵူၼ်းယၢင်ႇၵေႃႈ ၼႆတႄႉ ႁဝ်းၼၢတ်ႈသူလၢတ်ႈၵူၺ်းသူ ႁူလီပွင်ႇ။ ၼႆၵေႃႈ ဢူႈသၼ်ႇတေႃးၸွင်ႇယူႇလၢႆ ယူႇလၢႆ ထွမ်ႇၵႂၢမ်းဢူႈမႄႈ ထွမ်ႇၵႂၢမ်းသြႃႇသမႃး ၸႃႉ သြႃႇသမႃးႁဵတ်းမႃး ႁႃမႃး ပၼ်ဝတ်ႉထုငိုၼ်းတွင်း ပၼ်ႁူင်ပၼ်ႁၢႆ ၼႃႇ ႁဵတ်းသၢင်ႈၶိုင်ပွင် ၼႆ ၵုင်ႇၵျေးၸူး ဢူႈသၼ်ႇတေႃးၼႆႉ ငၢႆႈၼႃႇ။ ၵူၺ်းၵႃႈ မိူဝ်ႈပႆႇတၢႆၼႆႉ ႁဝ်းယူႇလၢႆ ႁဝ်းႁဵတ်းၵၢၼ် မိူၼ်ၼင်ႇၸဝ်ႈသြႃႇဢူးၸၼ်ႇတေႃး မႃးယူႇ 29 ပီ မႃးၸွႆႈထႅမ်ႁဝ်း ၸဝ်ႈသြႃႇမေႃႇၵျူဝ်ႇ မႃးၸွႆႈထႅမ်ႁဝ်း ၵၢၼ်ၽႃႇသႃႇ သႃႇသၼႃႇ ၸိူဝ်းၼႆႉ ႁဵတ်းၵၢၼ်ၵျွင်းၶွင်သဵင် ၸိူဝ်းၼႆႉသေဢမ်ႇၵႃး ႁတ်းဢၼ်လီယိူင်ႈၼႆႉ ဢူးၸၼ်ႇတေႃးၼႆႉ မုၼ်ၸဝ်ႈၼင်ႈၵျွင်းၵေႃႈၸႂ်ႈ၊ ၼင်ႈၵျွင်းလႂ် ၼင်ႈၵျွင်းပၢင်ၵီႇ၊ ၼင်ႈၵျွင်းလႂ် ၼင်ႈၵျွင်းပၢင်ၵီႇ။ ၼင်ႈၵျွင်းၵေႃႈ ပဵၼ်မုၼ်ၸဝ်ႈၼင်ႈၵျွင်းၼႆႉ မၼ်းသမ်ႉၵျွင်း ၵႃႈတီႈၵျွင်းသြႃႇသမႃးမၼ်း ၵႃႈၵျွင်းမေႃႇၵျူဝ်ႇၼႆႉၵေႃႈ မၼ်းမႃးၸွႆႈထႅမ်။ လီဢၼ်ၼႆႉ မၢင်ၵေႃႉဢမ်ႇႁဵတ်းဢဝ်ဝႆႉ ၵႂႃႇႁဵတ်းၵျွင်းမၼ်းဝႆႉ ၶိုၼ်းဝူၼ်ႉတူၺ်းဢႃႈ၊ ၵႃႈဝၢၼ်ႈမၼ်းၵိူတ်ႇၵေႃႈ မၼ်းဝူၼ်ႉဢႃႈ။ ၵျွင်းဢၼ်မၼ်းယၢမ်ႈယူႇမႃးၵေႃႈ မၼ်းဝူၼ်ႉဢဝ်ဝႃႈ မၼ်းဝၢင်းၶိုၵ်ႉၵႂႃႇႁင်းမၼ်းဝႃႈ မၼ်းဝႃႈႁိုဝ်ၵေႃႈ ၶိုၵ်ႉၵႂႃႇႁင်းမၼ်းဝႃႈၼႆ။ ဢူးၸၼ်ႇတေႃးၼႆႉ ၸႂ်ႈၸိူင်ႉၼႆ ၵျွင်းပၢင်ၵီႇၵေႃႈၼင်ႈ ၵျွင်းမေႃႇၵျူဝ်ႇၼႆႉၵေႃႈ ႁမ်ႉႁႅင်း မႃးၸွႆႈထႅမ်။ မဵဝ်းၼႆႉ ႁႃယၢပ်ႇႁႃႉၼႄႇ ႁႃယၢပ်ႇၼႃႇ။ ၼႆႉၵေႃႈ လီယိူင်ႈ ၸင်ႇဝႃႈ ဢၼ်ႁဝ်း ဢၼ်ဝႃႈၼႆႉၵေႃႈ ၸင်ႇဝႃႈ ၵၢၼ်သႃႇသၼႃႇၼႆႉ ႁဝ်းတေလႆႈႁႅင်းၼႆ ပေႃးႁဝ်းလႆႈၸွႆႈမွၵ်ႈၼႂ်းႁိူၼ်းႁဝ်းၵူၺ်းၵေႃႈ ၵႃႈၶၼ်ႁဝ်းမီးၼႂ်းႁိူၼ်းႁဝ်းၵူၺ်း။ ဢူးၸၼ်ႇတေႃးၼႃႇ ပေႃးၸွႆႈၵျွင်းပၢင်ၵီႇၵူၺ်းၵေႃႈ ၵႃႈၶၼ်မီးမွၵ်ႈပၢင်ၵီႇၼၼ်ႉၵူၺ်း။ ၸႃႉ ပၢင်ၵီႇၵေႃႈၸွႆႈ ၵျွင်းမေႃႇၵျူဝ်ႇမေႃႇ မႃးၸွႆႈ ပေႃးၼႆၸိုင် ၵႃႈၶၼ်မၼ်းယႂ်ႇႁႃႉ။ ပေႃးၼၼ် ၵႃႈၶၼ်ၵူၼ်းၼႆႉ မီးတီႈလႂ်လႃႇ၊ မီးတီႈၵၢၼ်။ ၸႃႉ မီးတီႈတၢင်းႁၼ်ၵႅပ်ႈႁၼ်ၵႂၢင်ႈ။ ပေႃးႁၼ်ၵႅပ်ႈၵႅပ်ႈၵေႃႈ ၵႃႈၶၼ်ႁဝ်းၵႅပ်ႈၵႅပ်ႈၼၼ်ႉၵူၺ်း။ ပေႃးႁၼ်ၵႂၢင်ႈၵႂၢင်ႈၵေႃႈ ၵႃႈၶၼ်ႁဝ်းၵႂၢင်ႈၵႂၢင်ႈ။ ဢၼ်ၼႆႉၵေႃႈ လီလႆႈတၢင်ႇပိုၼ်းဝႆႉၼႆႉ လီတၢင်ႇပိုၼ်းဝႆႉဢႃႈ။ လိူဝ်ၼၼ်ႉၼႆႉ ၼႂ်းၸႄႈဝဵင်းသီႇပေႃႉ ဝိၼေႇထုဢၽွႆႉၼႆႉ ဝိၼေႇထုဢၽွႆႉၼႆႉ မၼ်းပဵၼ်ၽၢႆႇလုမ်းတြႃး ၽၢႆႇယၢင်ႇၵေႃႈ ၼႂ်းဝိၼေႇထုဢၽွႆႉ ဝိၼေႇၸွၼ်းၸိၼ်ႇဢၽွႆႉၼႆႉ မီးယူႇ။ ဝိၼေႇၸွၼ်းၸိၼ်ႇ ပေႃးၼႆတႄႉၵေႃႈ မိူၼ်ၸိူင်ႉတႃႇတေႁဵတ်း သင်ႇၶၼႃႇယၵၼႆႉၼႆႉ ဝိၼေႇၸွၼ်းၸိၼ်ႇယႃႉမီႈၼႆဝႃႇ။ ဝိၼေႇထုဢၽွႆႉ မေႃဢမ်ႇၸႂ်ႈ၊ ဝိၼေႇၸွၼ်းၸိၼ်ႇယႃႉမီႈၼႆဝႃႇ၊ ဝိၼေႇၸွၼ်းၸိၼ်ႇယႃႉမီႈၼႆဝႃႇ။ တေလႆႈၵတ်ႉၶႅၼ်ႇၼႆႉ ၸဝ်ႈဢူးၸၼ်ႇတေႃးၼႆႉ မၼ်းၽၢႆႇဝိၼေႇၵေႃႈ မၼ်းပဵၼ်ယူႇၵၼ်ႇတႃႇယုင်ႇၼၼ်ႉၼႃႇ၊ မႁႃႇၵၼ်ႇတႃႇယုင်ႇ ဢၼ်ဝႃႈၼႆႉ ပၵ်းပိူင်ၶဝ်ၼႆႉ ၸီးၵၢၼ်းတီႈပထမၼႆဝႃႇၼႃႇ။ ပၵ်းပိူင်ၼႆႉ ၶဝ်ဝႆႉၼမ်ႇပၢတ်ႈၼိုင်ႈ မႁႃႇၵၼ်ႇတႃႇယုင်ႇၼႆႉ တၵႃႇၶဝ်ၼႃႇ ဢူးၸၼ်ႇတေႃးၼႆႉ ယူႇၵႃႈၼၼ်ႈမႃး ဢၼ်ပဵၼ်သြႃႇမၼ်း ၸဝ်ႈသြႃႇၵျွင်းၸၢၼ်းၵေႃႈ သုင်ႇၵႃႈၼၼ်ႈလူး ၵေႃႈႁဵတ်းၽူႈသူႇတေႃႇယူႇ ၵေႃႈႁဵတ်းၽူႈသူႇတေႃႇယူႇ ဢူးၸၼ်ႇတေႃးၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဝိၼေႇထုဢၽွႆႉၼၼ်ႉၼႆႉ မၼ်းၵေႃႈ တၢင်တူဝ်ၼႆႉ ပဵၼ်ႁဵတ်းၵၢၼ်တူင်ႇဝဵင်း ႁဵတ်းၵၢၼ်ၼႆႉၵေႃႈ ဢူးၸၼ်ႇတေႃးၼႆႉ ၵျွင်းပၢင်ၵီႇၵေႃႈႁဵတ်း ၵျွင်းမေႃႇၵျူဝ်ႇၼႆႉၵေႃႈ ၸွႆႈထႅမ် တူင်ႇဝဵင်းၵေႃႈ ဝိၼေႇထုဢၽွႆႉၼႆႉ မၼ်းႁဵတ်းၵၢၼ်ၵႂၢင်ႈၸိူင်ႉၼႆ။ လိူဝ်ၼၼ်ႉၵေႃႈ ႁေႃးတြႃး၊ လိူဝ်ၼၼ်ႉၼႆႉၵေႃႈ ႁေႃးတြႃး ပျႃႉတြႃး။ မိူဝ်ႈၵႆႈႁဝ်းၵေႃႈ ဢုပ်ႇလုင်းၸဵင်ႇဝိၼ်း၊ လုင်းၸဵင်ႇဝိၼ်း တင်းၼမ်ႉတႃမၼ်းယိုင်ႈဝေႇလၢတ်ႈတေႃႇႁဝ်း ႁဝ်းၵေႃႈႁတ်းတူၺ်းႁိုင် ႁဝ်းၵေႃႈၵူဝ်ၼမ်ႉတႃယိုင်ႈဝေႇပၢႆႁေဢေႃႈ။ မိူဝ်ႈဝႃႈသင် မီးဢူးၸၼ်ႇတေႃးၼႆႉ ပတိၸ်ႉၸသမုပ္ပၢတ်ႈမႃးၼႆႉ ၶဝ်ႈပႆႁူႉတီႈပွင်ႇမႃးၼႆဝႃႈၼႄႇ။ လုင်းၸဵင်ႇဝိၼ်းၼႆႉဝႃႈၼႃႇ ၸဝ်ႈသြႃႇမေႃႇၵျူဝ်ႇၵေႃႈ ႁၼ်ၵႂၢင်ႈၵႂၢင်ႈ ႁႂ်ႈၸႂ်ႉတပႄးမၼ်းၵႂႃႇၶိုၼ်ႈ ပတိၸ်ႉၸသမုပ္ပၢတ်ႈ တိၼ်တၢၼ်း ယၢၼ်ႇၵုင်ႇ မၼ်းတလေး ၸိူဝ်းၼႆႉ ႁႂ်ႈလႆႈမႃးပျႃးတြႃးၼၼ်ႉၼႃႇ။ ဢၼ်ၼႆႉၵေႃႈ ၵုင်ႇၵျေးၸူး ၼႆယဝ်ႉၵေႃႈ ၵုင်ႇၵျေးၸူး ၵုင်ႇၵျေးၸူးသေၼႆႉ မၼ်းတၢႆႁၢႆသေပွၵ်ႈၼႆ တၵႃႇႁဝ်းၶဝ် ၶုၵ်းၶူၼ်ႉဝူၼ်ႉထိုင်သေ မိူဝ်ႈၼႆႉ ဢၼ်ႁဝ်းလႆႈႁဵတ်း ဢၼ်တီႈမႃး ဢၵ်ႉၵိသႃႇပၼ တႃႇတုၵိလႃႇၼ သပၢင်ႇၼႆႉၼႆႉ ၶၼ်ႇထႃႇၼႆႉ သၢင်ႈတၢႆၵျေးၸူးၼႆႉ ဢမ်ႇတၢႆဢမ်ႇႁၢႆသေပွၵ်ႈ ဢၼ်ဝႃႈၼႆႉ မိူဝ်ႈႁဝ်းပႆႇတၢႆၼႆႉ ႁဝ်းလူဝ်ႇလႆႈႁဵတ်းပၼ်ၵုင်ႇၵျေးၸူး ဝၢၼ်ႈႁဝ်းမိူင်းႁဝ်း ၸိူင်ႉၵႂၢမ်းတႆးႁဝ်းမီးဝႆႉဝႃႈ ဝႃႈၸွမ်းႁဝ်းၼႃႇ ယူႇႁိူၼ်းၵမ်ႉႁိူၼ်း ယူႇၵျွင်းၵမ်ႉၵျွင်း ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ယူႇၼႂ်းသႃႇသၼႃႇ ၵမ်ႉသႃႇသၼႃႇ ၵိၼ်ၶဝ်ႈသႃႇသၼႃႇ ႁဵတ်းၵၢၼ်သႃႇသၼႃႇ။ ၸဝ်ႈသြႃႇမေႃႇၵျူဝ်ႇလႄႈ တင်းၸဝ်ႈသြႃႇဢူးၸၼ်ႇတေႃးၼႆႉ ၶိုင်ပွင်ၼႃႈၵၢၼ်သႃႇသၼႃႇ ၸိူင်ႉၼင်ႇၼႆ ဢဝ်ဝႃႈၼႆ ႁဝ်းဢဝ်တြႃးဢၼ်ၼႆႉ တွပ်ႇၵျေးၸူးဢူးၸၼ်ႇတေႃးသေ ဢၼ်ႁဝ်းလူႇႁဝ်းတၢၼ်း ႁႅၼ်းသွမ်းပၼ်သေၼႆႉ ဢၼ်ၸဝ်ႈသြႃႇႁဝ်းမေႃႇၵျူဝ်ႇလႄႈ သူၺ်ႇပီႈမဵဝ်းၼွင်ႉ သူၺ်ႇတေႃႇမဵဝ်းတေႃႇ ပီႈဢၢႆႈမၼ်း ပီႈၼၢင်းမၼ်း ႁမ်ႉၽြႃးတၵႃႇ ၵျွင်းတၵႃႇ တၵႃႇႁဝ်းၶဝ် ဢုပ်ႉၸူးၶိုၼ်ႈၵျွင်းမေႃႇၵျူဝ်ႇ လိူဝ်သေၼၼ်ႉၵေႃႈ တၵႃႇၶဝ်ၵမ်ႈၽွင်ႈ ပၢင်သွမ်းဢူးၸၼ်ႇတေႃးၼႆႉ လၢၵ်ႇလၢႆးတၵႃႇ ယၢင်ႇၵုင်ႇမၼ်းတလေးမႃးမူတ်းယဝ်ႉၼႆ ၸဝ်ႈမႃးႁေႃးတြႃးၶမ်ႈဝၢင်းယူႇလႄႈၼၼ်ႉ ယူႇမၼ်းတလေး ၸႂ်ႈ မႃးမူတ်းယဝ်ႉၼႆ ဢၼ်ၼႆႉၵေႃႈ ၵူၼ်းႁဝ်းၼႆႉ လီဢမ်ႇလီ ပေႃးပႆႇတၢႆပႆႇႁူႉၼၼ်ႉၼႃႇ ၸႂ်ႈ ၶုၼ်သၵျႃးၼၼ်ႉ ယူႇလႆႈၼႃႇ သူဝႃႈ။ ၽူၼ်မႃးၼႆႉၼႃႇ ၶုၼ်သၵျႃးၸူဝ်း ၶုၼ်သၵျႃးမႃးႁႆႈၸွမ်းမိူဝ်ႈၼႆႉ။ ႁဵတ်းၼႆ မုၼ်ၸဝ်ႈမုၼ်ၸၢင်းတၢႆၼႆႉ ၽႂ်ႁႆႈၸွမ်းၼႃႇ ၶုၼ်သၵျႃးမႃးႁႆႈဢဝ်ၼႆႉ ၸႃႉ ၵမ်ႈၽွင်ႈဝႃႈၼႃႇ မုၼ်ၸဝ်ႈမုၼ်ၸၢင်း ပေႃးၶဝ်လူဝ်ႇ ၽႂ်ႁႆႈ ပႃႇၸၢင်ႈၼၢင်းသမီးမႃးႁႆႈၼႆဝႃႈ။ ႁဝ်းဝႃႈ ဢမ်ႇၸၢင်ႈဢေႃႈ ႁဝ်းဝႃႈၼႆ ၶုၼ်သၵျႃးမႃးႁႆႈပၼ်လူးလူး ႁဝ်းဝႃႈၼႆၵႂႃႇ။ ၽႂ်မႃးႁႆႈပၼ်ၵေႃႈလႆႈ ၶုၼ်သၵျႃးမႃးႁႆႈပၼ်လူးၼႆ ႁဝ်းဝႃႈၼႆၼေႃႈ။ ပေႃးၼၼ်လီယဝ်ႉ ဢဝ်တြႃးဢၼ်လႆႈၸိုဝ်ႈဝႃႈ ၶၼ်ႇထႃႇၼႆႉ သၢင်ႈတၢႆ ၵျေးၸူးၼႆႉ ဢမ်ႇတၢႆ။ မိူဝ်ႈၶၼ်ႇထႃႇႁဝ်း ႁႃးသြႃႇတၵႃႇ တင်းသဵင်ႈၵေႃႈ မိူၼ်ၸိူင်ႉၼင်ႇ ၶၼ်ႇထႃႇ ဢူးၸၼ်ႇတေႃးၵူၺ်းၼင်ႇၵဝ်ႇ မၼ်းၸၢင်ႈတၢႆ။ မိူဝ်ႈႁဝ်းပႆႇတၢႆ ယႃႇပေယူႇပႅတ်ႈလွၵ်ႇပႅတ်ႈလၢႆး။ ပေႃးယူႇလၢႆ ၸၢင်ႈပဵၼ်သင်ၵေႃႈ ၸၢင်ႈပႅတ်ႈလၢႆ။ ႁဝ်းၵူဝ်ပဵၼ်ၵူၼ်းပႅတ်ႈလၢႆး ယႃႇပေယူႇပႅတ်ႈလွၵ်ႇပႅတ်ႈလၢႆး ယိူင်းဢဝ် ၸိူင်ႉၼင်ႇ လၢႆးပိဝ်သႃႇသၼႃႇ လၢႆးၶိုင်ပွင်သႃႇသၼႃႇ ၸဝ်ႈသြႃႇမေႃၵျူဝ်ႇ ၸဝ်ႈသြႃႇဢူးၸၼ်ႇတေႃး သၢၼ်မိုဝ်းၵၼ် ႁူမ်ႈမိုဝ်းၵၼ်သေလႄႈ ႁဵတ်းသၢင်ႈၶိုင်ပွင်ၵႂႃႇၼႆႉ တၢင်ႇပိုၼ်းဝႆႉ ၼႂ်းမိူင်းသီႇပေႃႉႁဝ်း တႄႉတႄႉဝႃႈဝႃႈယဝ်ႉ။ လိူဝ်သေၼႆႉဢမ်ႇၵႃး ဢၢင်ႈႁဵတ်းဝၼ်းၵိူတ်ႇသေတႃႉၵေႃႈ သမ်ႉပဵၼ်ၵႂႃႇဝၼ်းတၢႆ။ မၼ်းႁေႃးတြႃးၼႄႁဝ်းဝႃႈ ပေႃးမီးဝၼ်းၵိူတ်ႇၵေႃႈ တေမီးဝၼ်းသင် တေမီးဝၼ်းတၢႆ။ ဢၼ်ၼၼ်ႉၼၼ်ႉၵေႃႈ ႁဝ်းလႆႈဢဝ်သႂ်ႇၸႂ် သိုဝ်ႈၽႂ်သိုဝ်ႈမၼ်းသေလႄႈ မိူဝ်ႈပႆႇတၢႆၼႆႉ တေလႆႈၵႆႉႁဵတ်းၵၢၼ်လီၵၢၼ်မျၢတ်ႈ သိုဝ်ႈၽႂ်သိုဝ်ႈမၼ်းသေ ယုမ်ႇၼမ်ၶၼ်ႇထႃႇ သွင်ပိူင်သွင်ပႃး သူၵေႃႈႁဝ်းႁႃးၼႆႉ မၼ်းၸၢင်ႈထဝ်ႈတႄႉ မၼ်းၸၢင်ႈပဵၼ်တႄႉ မၼ်းၸၢင်ႈတၢႆတႄႉ တုၵ်ႉၶသၽေႃး တုၵ်ႉၶသဵတ်ႈၸႃႇ ႁႂ်ႈပွင်ႇၸႅင်ႈလႅင်းၸႂ် သိုဝ်ႈၽႂ်သိုဝ်ႈမၼ်းသေ ဢၼ်ၸၢင်ႈ ဢၼ်တၢႆၼႆႉ ပဵၼ်ဢီႈသင် ပဵၼ်ၵုင်ႇမုၼ်ၵျေးၸူးယဝ်ႉ။ ၵုင်ႇမုၼ်ၵျေးၸူးၼၼ်ႉၵေႃႈ ႁဝ်းယႃႇပေလူင်ပေလိုမ်းၼႃႇ။ ၵုင်ႇၵျေးၸူးဢူႈႁဝ်းမႄႈႁဝ်း ၵုင်ႇၵျေးၸူးသြႃႇသမႃးႁဝ်း မိူၼ်ဢူးၸၼ်ႇတေႃး မၼ်းပျႃးတြႃးၼႄသူ မၼ်းၼႄတြႃးၼႄသူ ၼၼ်ႉပဵၼ်သြႃႇသမႃးႁဝ်းၼႃႇ။ ၵုင်ႇမုၼ်ၵျေးၸူးၼႆႉ ယႃႇပေလိုမ်း။ ၵုင်ႇမုၼ်ၵျေးၸူးတီႈႁဝ်းၵိူတ်ႇ ယႃႇပေလူင်ပေလိုမ်းၼႃႇ။ ပေႃးၼႆၵေႃႈဝႃႈ ပေႃးဢၼ်ၼႆႉၵေႃႈ ဢၼ်ပဵၼ် ၶၼ်ႇထႃႇၼႆႉ မၼ်းၸၢင်ႈတၢႆ ပဵၼ်တုၵ်ႉၶသၽေႃး။ ဢၼ်ၸၢင်ႈပဵၼ်တုၵ်ႉၶသၽေႃးၼႆႉ ပဵၼ်ဢီႈသင် ပဵၼ်သမုတယသၸ်ႉၸႃႇ တၼ်ႇႁႃႇ လေႃးၽ။ သမုတယသၸ်ႉၸႃႇ တၼ်ႇႁႃႇ လေႃးၽၼၼ်ႉၵေႃႈ ပႄႇပၢင်ငၢၵ်ႈလႆႈ သိုဝ်ႈၽႂ်သိုဝ်ႈမၼ်းသေလႄႈ ႁႂ်ႈလႆႈႁူႉႁၼ်ထိုင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ မၵ်ႉၵင်ႇတြႃးပႅတ်ႇပႃး ႁဝ်းလႆႈမႃးႁူႉဝႃႈ ၶၼ်ႇထႃႇၼႆႉ ၸၢင်ႈတၢႆ ၵျေးၸူးၼႆႉ မၼ်းတၢႆဢမ်ႇႁၢႆလူင်လူင်ၼႆႉ ဢဝ်သတိတြႃး ဢမ်ႇလူင်ဢမ်ႇလိုမ်း ၵုင်ႇမုၼ်ၵျေးၸူး ဢူးၸၼ်ႇတေႃး ဢၼ်လႆႈမႃးလူႇမႃးတၢၼ်း လႆႈမႃးႁေႃးလိၵ်ႈ မႃးလႆႈမႃးၽတ်းလိၵ်ႈ လႆႈမႃးလူႇမႃးတၢၼ်း ၵူႈသင်ႇၵူႈပိူင် ဢၼ်ပဵၼ်သူၺ်ႇတေႃႇမဵဝ်းတေႃႇ ပီႈဢၢႆႈပီႈၼၢင်း ပီႈၼွင်ႉမၼ်းၸိူဝ်းၼႆႉၵေႃႈ ဢမ်ႇလူင်ဢမ်ႇလိုမ်းသေ ဢၼ်ပဵၼ်သတိတြႃး လႆႈမႃးႁႅၼ်းသွမ်း ပူႇၸႃးပၼ် လႆႈမႃးလူႇတၢၼ်းပၼ် လႆႈမႃးၵၢပ်ႈသွမ်းၵၢပ်ႈပၢၼ်းပၼ် ၸိူဝ်းၼႆႉပဵၼ်မၵ်ႉၵသၸ်ႉၸႃႇပႃႇရမီႇထူးယဝ်ႉ။ ၵွပ်ႈပိူဝ်ႈမၵ်ႉၵသၸ်ႉၸႃႇပႃႇရမီႇထူးၼႆႉလႄႈ ၸဝ်ႈသြႃႇဢူးၸၼ်ႇတေႃး ၵႂႃႇမီးတီႈလႂ်ၼႆၵေႃႈ ၶႅၼ်းဢဝ်မႃး သႃႇထု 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 ဢၼုမေႃးတၼႃႇ ႁပ်ႉဢဝ်ၵုသူဝ်ႇၽွၼ်းလီသေလႄႈ တူၵ်းတီႈႁၢႆႉၶၢႆႉတီႈလီ တူၵ်းတီႈၶီ ႁွတ်ႈတီႈတေႃႇတီႈမျၢတ်ႈ ႁႂ်ႈလႆႈၶၢမ်ႇၸႃးသၢမ်ႇၸႃး တၢင်းၵိၼ်ၽီ တီႈယူႇၽီ တၢင်းၼုင်ႈၽီ တၢင်းၵိၼ်ၵူၼ်း တီႈယူႇၵူၼ်း တၢင်းၼုင်ႈၵူၼ်း ၸိူဝ်းၼၼ်ႉ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈသေလႄႈ ဢၼ်ၵိုတ်းဝႆႉ ပၼ်ၼွင်ႉပၼ်လင် ပီႈၼွင်ႉ ပီႈဢၢႆႈပီႈၼၢင်း ရႁၼ်းတၵႃႇ ၵျွင်းတၵႃႇတင်းသဵင်ႈ ၽြႃးတၵႃႇတင်းသဵင်ႈ ဢၼ်လႆႈႁူမ်ႈမႃးလူႇမႃးတၢၼ်းတင်းသဵင်ႈ ၸိူဝ်းၼႆႉၼႆၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေလႄႈ ႁူႉၸၵ်းလၵ်းလႅမ် သၸ်ႉၸႃႇသီႇပႃး တြႃးထူးမျၢတ်ႈ ၵွပ်ႈပိူဝ်ႈမၵ်ႉၵသၸ်ႉၸႃႇပႃႇရမီႇထူးၼႆႉသေလႄႈ ႁႂ်ႈလႆႈႁွတ်ႈထိုင် ၼိရေႃးထသၸ်ႉၸႃႇ မိူင်းၶမ်းမႁႃႇၼိပ်ႉပၢၼ်ႇ ယႃႇႁၢင်ႉ ယႃႇႁၢတ်ႇ ယႃႇၵၢတ်ႈ ယႃႇၵၢင်း တင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းဢဝ်ၵႂၢမ်းယၢတ်ႇၼမ်ႉ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ယၢတ်ႇပၼ် ဢၼ်ပဵၼ်ၸဝ်ႈသြႃႇဢူးၸၼ်ႇတေႃး ၶႅၼ်းဢဝ်မႃး သႃႇထု ဢၼုမေႃးတၼႃႇ ႁပ်ႉဢဝ်ၵုသူဝ်ႇသေၵမ်း။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝလႃႇ ဢၼၼ်ႇတၸၵ်ႉၵဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽၢင်ဝႆႉ ၼႂ်းမွၵ်ႇႁူဝ်ၸႂ်ႁဝ်းၶႃႈ တေႃႇတႃႇႁွတ်ႈ ပီႈယွတ်ႈသိူဝ်းသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢၼၼ်ႇတ သဵတ်ႈၸဝရႃႇ ဢၼၼ်ႇတ သတ်ႉတဝႃႇ တု ပေႇယင်ႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သေႃးတႃႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သိယေႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ ၼလူင်ႇ သေႇဝ ဢိတ်ႉၸၼ်ႇ ၸ ပႃႇသေႇ။ ဢၼၼ်ႇတ သဵတ်ႈၸဝရႃႇ ဢၼၼ်ႇတ သတ်ႉတဝႃႇ တု ပေႇယင်ႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သေႃးတႃႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သိယေႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ ၼလူင်ႇ သေႇဝ ဢိတ်ႉၸၼ်ႇ ၸ ပႃႇသေႇ။ ဢၼၼ်ႇတ သဵတ်ႈၸဝရႃႇ ဢၼၼ်ႇတ သတ်ႉတဝႃႇ တု ပေႇယင်ႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သေႃးတႃႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ သိယေႇ ၶတ်ႉတိင်ႇ ၺိင်ႇ ၸ ပႃႇသေႇ၊ ၼလူင်ႇ သေႇဝ ဢိတ်ႉၸၼ်ႇ ၸ ပႃႇသေႇ။ ၵုသူဝ်ႇဢမျႃတ်ႈ ဢမျႃတ်ႈ ဢမျႃတ်ႈ ယူႇတေႃးမူႇၸပႃးၵုင်ႇလေႃး။ သႃႇထု သႃႇထု သႃႇထု။ ၵုသူဝ်ႇဢမျႃတ်ႈ ဢမျႃတ်ႈ ဢမျႃတ်ႈ ယူႇတေႃးမူႇၸပႃးၵုင်ႇလေႃး။ သႃႇထု သႃႇထု သႃႇထု။ ၵုသူဝ်ႇဢမျႃတ်ႈ ဢမျႃတ်ႈ ဢမျႃတ်ႈ ယူႇတေႃးမူႇၸပႃးၵုင်ႇလေႃး။